1364 ၼီႈ လိူၼ် 3 လွင်ႈ လႆႈမႃး 5 ၶမ်ႈ ပီၶရိတ်ႉ 2003 လိူၼ်ၾႅပ်ႇဝႃႇရီႇ လႆႈမႃး 22 ဝၼ်း မိူဝ်ႈၼႆႉ တမ်ႈတီႈၵျွင်းပိတၵတ်ႈ ဝဵင်းတူၼ်ႈတီး ၸဝ်ႈလႆႈမႃးပိုတ်ႇၽုၺ်ႇ ပၢင်တြႃး ဢုမုၼ်ထမ်းႁူမ်ႈသႃႇၼႆႉ ၶၢဝ်းမႆႈႁွတ်ႈထိုင်မႃးၼႂ်း ဝၼ်းထီႉ 4 ဝႃႈၸိူင်ႉၼႆလႄႈ ၽွင်းမိူဝ်ႈႁဝ်းႁႃး ပႆႇႁေႃးတြႃး ႁဝ်းပႆႇထွမ်ႇတြႃးၼၼ်ႉ ႁဝ်းဢွၼ်ၵၼ် သူင်ႇၼႆမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းသဵင်ႈတင်းလၢႆ ႁူမ်ႈၵၼ်ၵမ်းၼိုင်ႈၵွၼ်ႇ ဝႃႈၸိူင်ႉၼႆလႄႈ ၸိူဝ်းမႃးထွမ်ႇတြႃး တင်းမူတ်းတင်းသဵင်ႈ ဢွၼ်ၵၼ်ႁွမ်းမိုဝ်းႁေ ဝႃႈၸွမ်းၸဝ်ႈႁဝ်းပွၵ်ႈၼိုင်ႈယဝ်ႉ ႁဝ်းၶိုၼ်းဢွၼ်ၵၼ်သူင်ႇမဵတ်ႉတႃႇ ႁူမ်ႈၵၼ်ၵႂႃႇသၢမ်ပွၵ်ႈၼႆႉ။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝၢႆးသေ သူင်ႇၼႆမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းသဵင်ႈတင်းလၢႆယဝ်ႉ ၸိူဝ်းမႃးထွမ်ႇတြႃး တင်းမူတ်းတင်းသဵင်ႈ ၼႆၶႃႈ။ သင်ႇၶႃႇရႁၢၼ်းလႄႈ ယေႃးၵီႇၵူၼ်းၸၢႆးၶဝ် ပိၵ်ႉသမ်ႉဝႃႈ ၶႂ်ႈၼင်ႈၶႆႇၶူတ်ႇသေလႄႈ ထွမ်ႇတြႃးၼႆၵေႃႈ ၸိူဝ်းပဵၼ်ၵူၼ်းၸၢႆးၶဝ် တင်းမူတ်းတင်းသဵင်ႈ ၶႂ်ႈၼင်ႈၶႆႇၶူတ်ႇသေ ထွမ်ႇတြႃးၼႆၵေႃႈ ဢၼ်ၸဝ်ႈၶဝ် ဢၼုၺၢတ်ႈပၼ်ယူႇ။ ၸိူဝ်းပဵၼ်ယေႃးၵီႇ ၼၢင်းယိင်းလႄႈ ၸဝ်ႈၶၢဝ်ၶဝ် ၼၢင်းယိင်းၶဝ် တင်းမူတ်းတင်းသဵင်ႈၼႆၵေႃႈ ၼင်ႈၶုပ်ႉၶဝ်ႇဢေႃႈ။ ပေႃးဝႃႈၵူၼ်ႉမႃးၼႆၵေႃႈ ၽိုၼ်ႉသၢႆဝၢႆႇလူမ်သေလႄႈ ထွမ်ႇဢဝ်တြႃး ဢၼ်ၸဝ်ႈတေ တေႇသၼႃႇၵႂႃႇၼႆႉ လႆႈယူႇ။ ဢၼ်ၸဝ်ႈလႆႈ တေႁေႃးတြႃးမႃး မိူဝ်ႈဝႃးၼႆႉ ၸဝ်ႈသႂ်ႇပၼ်ႁူဝ်ၶေႃႈတြႃးႁဝ်း ဝႃႈဝႆႉၸိူင်ႉႁိုဝ်ၵေႃႈ ၽႆးၼႆႉ မိူဝ်ႈဝႃးႁဝ်းယဝ်ႉၵႂႃႇ ၽႆးလၢႆမုၵ်ႉ သွင်မုၵ်ႉ။ ၽႆးတင်းမူတ်းတင်းသဵင်ႈ မီးလၢႆမုၵ်ႉ။ ပႅတ်ႇမုၵ်ႉၼၼ်ႉ ပဵၼ်ၽႆးသင်လၢႆလၢႆၼႆ ႁဝ်းဢၢၼ်ႇၸွမ်းၵၼ်ၵမ်းၼိုင်ႈ။ ၽႆးပၵတိ၊ ၽႆးငရၢႆး၊ ၽႆးၵမ်ႇၽႃႇ၊ ၽႆးၵိလေႇသႃႇ၊ ၽႆးၸႃႇတိ၊ ၽႆးၸရႃႇ၊ ၽႆးပျႃႇထိ၊ ၽႆးမရၼ။ ၽႆးတင်းမူတ်းမီးပႅတ်ႇၽႆးၼႆႉ ၸဝ်ႈတေၶိုၼ်းသွၼ်ဝႃႈ ၸိူဝ်းပႆႇလႆႈၼၼ်ႉ ဢွၼ်ၵၼ်ဝႃႈၸွမ်း။ ၽႆးပၵတိ၊ ၽႆးငရၢႆး၊ ၽႆးၵမ်ႇၽႃႇ၊ ၽႆးၵိလေႇသႃႇ၊ ၽႆးၸႃႇတိ၊ ၽႆးၸရႃႇ၊ ၽႆးပျႃႇထိ၊ ၽႆးမရၼ။ ဢွၼ်ၵၼ်ဝႃႈတူၺ်းလူးၵမ်းၼႆႉ။ ၽႆးပၵတိ၊ ၽွင်ႈၵေႃႈ ဢွၵ်ႇသဵင်ၼၢင်းလၢႆလၢႆၵေႃႈ ၵမ်ႈၽွင်ႈၵေႃႈ ၽႆးၸွမ်းပိူၼ်ႈယူႇ တိုၵ်ႉၽႆးၶႃႈဝႆႉၵေႃႈလူး။ ငိၼ်းသဵင်ၽႆးၵေႃႈ ႁႅင်းဢဝ်ၽႆး ဢီႈဢီႈဢီႈ ၼႆ။ ၽႆးတင်းမူတ်းတင်းသဵင်ႈ မီးလၢႆမုၵ်ႉ။ ၼႂ်းၵႃႈၽႆးပႅတ်ႇမုၵ်ႉၼႆႉ ၼႆ မိူဝ်ႈဝႃး ၸဝ်ႈသပ်းလႅင်းၼႄၵႂႃႇ ၽႆးပၵတိၼႆၵေႃႈ ယဝ်ႉၵႂႃႇယဝ်ႉ။ ဢၼ်ဝႃႈၽႆးပၵတိၼႆႉလႄႈ မၼ်းပဵၼ်ၽႆးဢၼ်ပႃးၼႂ်းၶဵၼ်လူင်ႁႃႈပိူင်၊ မၼ်းၸၢင်ႈမႆႈယိပ်းမႆႈယွပ်း မႆႈပဵၼ်ယွမ်ႇပဵၼ်ယႅမ်ႇ မႆႈပဵၼ်တီႈပဵၼ်တၢင်း ပေႃးမၼ်းႁႅင်းယႂ်ႇမႃးၼႆ ၸၢင်ႈပဵၼ်ၶဵၼ်လူင်ႁႃႈပိူင် ဝႃႈၼႆသေတႃႉၵေႃႈ ၼၼ်ႉၵေႃႈ ၽႆးပၵတိၼႆႉ ႁဝ်းသမ်ႉလူဝ်ႇပွင်ႇၸႂ်ဝႃႈ မၼ်းဢမ်ႇမႃးႁဵတ်းၶဵၼ်ႁဝ်းတႃႇသေႇဝႃႈ။ ၸွင်ႇမၼ်းမႃးႁဵတ်းၶဵၼ်ႁဝ်းတႃႇသေႇတႃႇပၢၼ်ႁိုဝ်။ မၼ်းဢမ်ႇမႃးႁဵတ်းတႃႇသေႇ။ ပေႃးဝႃႈ ယၢမ်းမိူဝ်ႈ ဢၵုသူဝ်ႇၵၢမ်ႇႁဝ်း ႁႅင်းယႂ်ႇမႃးၸိူင်ႉၼၼ်တႄႉၵေႃႈ ႁဝ်းၸၢင်ႈၺႃးၼႆ။ မိူဝ်ႈလဵဝ်ၼႆႉ ၽွင်းယၢမ်းပိတ်ႉၸုပၢၼ်ႇ ၽွင်းယၢမ်းတေႃႈလဵဝ်ၼႆႉၼႆ သူၵေႃႈႁဝ်းႁႃးၼႆႉ ႁဝ်းလွတ်ႈဝႆႉ ၽႆးပၵတိၼႆႉ ဢမ်ႇမႃးမႆႈႁဝ်း။ ၸွင်ႇၽႆးပၵတိမႃးမႆႈႁဝ်း ယၢမ်းလဵဝ်ၼႆႉ မႆႈ ဢွၼ်ၵၼ်ယူႇၵတ်းယူႇယဵၼ်ယူႇ ႁင်းၽႂ်ႁင်းမၼ်းၼႆႉ ၽႆးပၵတိၼႆႉ ဢမ်ႇမႃးမႆႈႁဝ်းဝႃႈ။ ၵမ်းၼႆႉ ၽႆးမၢႆသွင်ၼႆႉ သမ်ႉပဵၼ်ၽႆးငရၢႆးၼႆႉ။ ၽႆးမၢႆသွင်ၼႆႉ ပဵၼ်ၽႆးသင်ၵေႃႈ ၽႆးမၼ်းငရၢႆး ဝႃႈၼႆၵေႃႈ မၼ်းၵေႃႈ လိူတ်ႇလိူတ်ႇမႆႈမႆႈၼႆႉ ပဵၼ်ပုၼ်ႈတႃႇၽႂ်တေလႆႈၶၢမ်ႇၼႆၵေႃႈ ပဵၼ်ပုၼ်ႈတႃႇၵူၼ်းဢၼ်မီး ဢၵုသူဝ်ႇၵၢမ်ႇႁေ တေလႆႈၵႂႃႇၶၢမ်ႇမူၺ်ႈ ဝႃႈၼႆ။ တေလႆႈၵႂႃႇၶၢမ်ႇမူၺ်ႈ ဝႃႈၼႆၼေႃႈ။ ၶၢမ်ႇမူၺ်ႈမူၺ်ႈ ၸဵပ်းၸဵပ်းၼၼ်ႉ ၸင်ႇဝႃႈ မိူင်းငရၢႆးၼႆႉ မၼ်းၸိုဝ်ႈမိူင်းၸၢမ်ႇပူၺ်ႈဝႃႈ။ မၼ်းပဵၼ်မိူင်းၶၢမ်ႇမူၺ်ႈဝႃႈ မိူင်းငရၢႆးၼႆႉ။ မိူင်းၽီၼႆႉ ပဵၼ်မိူင်းၸၢမ်ႇပူၺ်ႈၼႆႉ။ မိူင်းၽီၼႆႉ လႆႈၵႂႃႇယူႇသဝ်းႁေ လႆႈၸၢမ်ႇပူၺ်ႈ လီလီငၢမ်းငၢမ်း။ မိူင်းငရၢႆးၼႆႉတႄႉ ပဵၼ်မိူင်းၶၢမ်ႇမူၺ်ႈဝႃႈ။ ပဵၼ်မိူင်းသင်ၵေႃႈ လႆႈၵႂႃႇၶၢမ်ႇမူၺ်ႈတူဝ်မူၺ်ႈၸႂ် တုၵ်ႉတူဝ်တုၵ်ႉၸႂ်လႄႈ ၸင်ႇဝႃႈပဵၼ်မိူင်းၶၢမ်ႇမူၺ်ႈ။ မိူဝ်ႈဝႃး ၸဝ်ႈၵေႃႈလၢတ်ႈၼႄၵႂႃႇယဝ်ႉ လွင်ႈဝႃႈ ၽႆးငရၢႆးၼၼ်ႉ မၼ်းသမ်ႉ ႁႅင်းယႂ်ႇလိူဝ်သေၽႆးပၵတိၼႆႉ။ ၼႆ သူၵေႃႈႁဝ်းႁႃးၵေႃႈ ႁဝ်းၵေႃႈမီးၺၢၼ်ႇႁေ မေႃႁူႉႁၼ်ထိုင် ၸွမ်းၼင်ႇဝႃႈ လႆႈငိၼ်းမႃးၼႂ်းလိၵ်ႈၼႂ်းလၢႆးၼႆတႄႉၵေႃႈ လွင်ႈဝႃႈၽႆးငရၢႆး ဢၼ်ၼၼ်ႉ ပေႃးဝႃႈႁဝ်းဢမ်ႇပႆႇဢဝ် တြႃး ၼမ်ႉတြႃးဝိပသ်သၼႃႇ ဢၼ်ပဵၼ်ၼမ်ႉမၵ်ႉၺၢၼ်ႇၽူဝ်ႇၺၢၼ်ႇ သေႃးတႃႇပတ်ႉတိမၵ်ႉၺၢၼ်ႇၽူဝ်ႇၺၢၼ်ႇၼၼ်ႉ ႁူတ်းမွတ်ႇပႅတ်ႈ ပေႃးဝႃႈၼႆၸိုင် ၽႆးငရၢႆး ဢၼ်ဝႃႈၼၼ်ႉ ပုၼ်ႈတႃႇသူၵေႃႈႁဝ်းႁႃး ၸွင်ႇမၼ်းပႃးမွတ်ႇတႄႉတႄႉ ဢမ်ႇပႆႇမွတ်ႇ။ ယၢမ်းလဵဝ်ၼႆႉ ႁဝ်းၵူၺ်းယၢၼ်ႁၢင်ႇမၼ်းမႃးၵႄႈၼႆႉ ၼေႃႈ ယၢၼ်ႁၢင်ႇမၼ်းမႃး ႁဝ်းလႆႈမႃးလိုဝ်ႈသဝ်းတီႈမိူင်းၵူၼ်းၼႆႉ ၼိုင်ႈၵႅပ်ႉၼိုင်ႈၵမ်းဢႃႈ။ တႄႇဝႃႈ ၵူၼ်းဢၼ်လူင်လူင်လိုမ်းလိုမ်းၼၼ်ႉ ၽြႃးပဵၼ်ၸဝ်ႈၵေႃႈႁေႃးဝႃႈ ပမတ်ႉတသ်သ သတ်ႉတႃႇရေႃး ဢပႃႇယသၵ ၵေႇယသတိသႃႇ ၼႆႉ ၵူၼ်းၵေႃႉဢၼ်လူင်လူင်လိုမ်းလိုမ်းၼႆႉၼႆႉ ငရၢႆးၼၼ်ႉ မိူၼ်ၼင်ႇႁိူၼ်းမၼ်းယဝ်ႉ ဝႃႈၼႆ။ တႄႇဝႃႈ ပေႃးလူင်လူင်လိုမ်းလိုမ်းၼႆႉ ငရၢႆးၼႆႉ မၼ်းတေပဵၼ်ႁိူၼ်းၸဝ်ႈၵဝ်ႇသေႇသေႇၼႆႉ။ ယႃႇပေလူင် ယႃႇပေလိုမ်း မၼ်းဝႃႈ ယႃႇပေလူင် ယႃႇပေလိုမ်းႁၢင်ႈ ဢပမႃႇတေၼ သမ်ႇပတိထ ဢၼ်ၽြႃးပဵၼ်ၸဝ်ႈဝႃႈၼၼ်ႉ။ ပေႃးဢဝ်ၼႂ်းတြႃးမင်ႇၵလႃႇသုတ်ႈတႄႉ ဝႃႈတႄႉ ဢပမႃႇတေႃးသ ထမ်ႇမေႇသု ၼႆႉ တေဢမ်ႇလႆႈလိုမ်းတြႃးၸဝ်ႈၵူၼ်းလီၶဝ် တြႃးၸဝ်ႈၽူႈလီၶဝ် ဢၼ်ပဵၼ်ၵၢၼ်တႃႇၼ ၵၢၼ်သီႇလ ၵၢၼ်ၽႃႇဝၼႃႇၼႆႉ ယႃႇပေလိုမ်းတြႃးၸဝ်ႈၽူႈလီၶဝ်ၼၼ်ႉ ၼႆႉၼႆႉ သတ်ႉထမထမ်ႇမ ၼႆႉၵေႃႈဝႃႈၼေႃႈ။ တြႃးၸဝ်ႈၵူၼ်းလီၶဝ် ယႃႇပေလိုမ်းၸိူင်ႉၼၼ်ၸိုင် ဢၼ်ၼႆႉ ႁဝ်းလူဝ်ႇလႆႈ ပဵၼ်တႃႇႁဝ်းဢွၵ်ႇယၢၼ်ၽႆးငရၢႆးၼႆႉ တႃႇတေႁူတ်းမွတ်ႇပႅတ်ႈတႄႉတႄႉၼၼ်ႉတႄႉ လူဝ်ႇလႆႈပဵၼ်တြႃးဝိပသ်သၼႃႇၵမ်ႇမထၢၼ်းတြႃး ႁႂ်ႈႁွတ်ႈထိုင်မၵ်ႉထိုင်ၽူဝ်ႇ မိူၼ်ၼင်ႇယေႃးၵီႇႁဝ်းၶဝ်မႃးၶတ်းၸႂ်ႁဵတ်း ၵၢၼ်ဝိပသ်သၼႃႇတြႃးၼႆႉ ၼႆႉပဵၼ်ပုၼ်ႈတႃႇမွတ်ႇၽႆးငရၢႆးၼႆႉ လူဝ်ႇလႆႈပွင်ႇၸႂ်ၸိူင်ႉၼႆ။ ၽႆးငရၢႆးၼႆႉၵေႃႈ သူၵေႃႈႁဝ်းႁႃး ၽွင်းယၢမ်းတေႃႈလဵဝ်ၼႆႉ ၽႆးငရၢႆးၼႆႉ ႁဝ်းဢမ်ႇၺႃး။ ၽွင်းယၢမ်းႁဝ်းၼင်ႈထွမ်ႇတြႃးၼႆႉ ၸွင်ႇႁဝ်းၺႃးၽႆးငရၢႆး ၸွင်ႇမၼ်းမႃးမႆႈႁဝ်း မႃးမႆႈဝႃႈၼႆ။ ၸိူဝ်းပဵၼ်ၵူၼ်းဝႃႈ ၽီဝႃႈ သၢင်ဝႃႈ ၸိူဝ်းၼႆႉ ၼႆႉမၼ်းလွတ်ႈဝႆႉၽႆးငရၢႆးၼႆႉၼႆႉ။ ၵမ်းၼႆႉ ဢၼ်တေမႃးထႅင်ႈၼႆႉ ပဵၼ်ၽႆးၵမ်ႇၽႃႇဝႃႈ။ မၢႆသၢမ်ၼႆႉ ပဵၼ်ၽႆးသင်ၵေႃႈ ၽႆးၵမ်ႇၽႃႇၼႆႉ မၼ်းသမ်ႉႁႅင်းယႂ်ႇလိူဝ်သေၽႆးငရၢႆးၼႆႉ ႁဝ်းလူဝ်ႇလႆႈတွင်းဝႆႉၸိူင်ႉၼႆ။ ယွၼ်ႉပိူဝ်ႈသင် ပေႃးဝႃႈၽႆးမႆႈၵမ်ႇၽႃႇ ၼၼ်ႉၵေႃႈ ပိူၼ်ႈႁွင်ႉဝႃႈ ၽႆးလၢင်ႉၵမ်ႇၽႃႇ။ ပေႃးၽႆးလၢင်ႉၵမ်ႇၽႃႇမႃးၼႆ ငရၢႆးလူင်ပႅတ်ႇၶူင်းၵေႃႈ ၽႆးမႆႈပႃးမူတ်းဢႃႈ။ ၽႆးၵမ်ႇၽႃႇၼႆႉ ႁႅင်းယႂ်ႇသေၼၼ်ႉလႄႈ ၸင်ႇဝႃႈမႆႈပႅတ်ႈမူတ်းမူတ်းၼႆ။ ပေႃးဝႃႈထိုင်ၶၼ်း ၸမ်တေထိုင်ၽႆး တေလၢင်ႉၵမ်ႇၽႃႇမႃးၼႆ ဢၼ်ပဵၼ်ၶုၼ်ၽီလေႃးၵ ပျူႇႁႃႇၶဝ်ၼႆႉ ၶဝ်မႃးႁွင်ႉသေႃႇ ထႅင်ႈသႅၼ်ပီမိူင်း ၽႆးတေမႆႈၵမ်ႇၽႃႇယဝ်ႉၼႆ ၵႃႈပဵၼ်သတ်ႉတဝႃႇ ၵူၼ်းမိူင်းၶူင်းၵၢင်ၼႆႉ ဢွၼ်ၵၼ်တူၵ်းၸႂ်ႁေ ၸွမ်းၼင်ႇ ၶုၼ်ၽီလေႃးၵ ၽိဝ်ႇႁႃႇၶဝ် မႃးသေႃးဝႃႈ ဢွၼ်ၵၼ်ႁဵတ်းၵၢၼ်လီလႄႈ လူႁၼ်လုမ်းလႃး ပေႃႈထဝ်ႈမႄႈၵႄႇႁဝ်းလႄႈ ၵမ်သိၼ်ပႂ်ႉထမ်းလႄႈ ႁဵတ်းၵၢၼ်သမထၸႂ်ၼိမ်လႄႈၼႆ ဢွၼ်ၵၼ်မႃးတိုၵ်းသူၼ်းႁဵတ်းၵၢၼ်လီ လႆႈၸၢၼ်ႇႁေ လႆႈၵုသူဝ်ႇႁေ ၶိုၼ်ႈမိူဝ်းၽႅဝ်မိူင်းၽီႁေ ပိုၼ်ၽႄႈၸၢၼ်ႇႁေ ၸင်ႇၽႅဝ်မိူင်း မိူင်းသၢင် ၸင်ႇတေလွတ်ႈလႆႈ ၽႆးၵမ်ႇၽႃႇၼႆၼႆႉ။ ယွၼ်ႉပိူဝ်ႈသင် ၽႆးၵမ်ႇၽႃႇဢၼ်ဝႃႈၼၼ်ႉ သမ်ႉမႆႈ ပေႃးၼႆၸိုင် ၼႆႉမၼ်းပဵၼ်ၾိင်ႈတိုၼ်း သၽႃႇဝ ၶူင်းၵၢင်လူင်ၼႆႉ ၵမ်ႇၽႃႇႁဝ်းၼႆႉၼႆႉ မၼ်းမီးၸိူင်ႉႁိုဝ်မႃး ၵွပ်ႈပိူဝ်ႈသင်မၼ်းပဵၼ်မႃးၼႆႉ မၼ်းတိုၼ်းပဵၼ်တိုၼ်းထမ်း သၽႃႇဝထမ်ႇမ မၼ်းတိုၼ်းပဵၼ်မႃးႁင်းၵူၺ်းမၼ်းၵူၺ်း မၼ်းၸိုဝ်ႈဝႃႈ ၶုၼ်သၢင်လူင်မႃးၽၢၼ်ႇၵေႃႈဢမ်ႇၸႂ်ႈ၊ ၽြႃးပဵၼ်ၸဝ်ႈၽၢၼ်ႇပဵၼ်ၵေႃႈဢမ်ႇၸႂ်ႈ။ မၼ်းပဵၼ်မႃးႁင်းၵူၺ်းမၼ်းၼႃႇ၊ မၼ်းပဵၼ်ၸွမ်းၾိင်ႈတိုၼ်းမၼ်း၊ မၼ်းတိုၼ်းပဵၼ်မၼ်း၊ မၼ်းပဵၼ်ၼိယႃႇမတြႃးၼႆႉ။ မိူၼ်ၼင်ႇဝႃႈ ၵမ်ႇၽႃႇႁဝ်းၼႆႉၵေႃႈ မၼ်းဝႃႈ သၸ်ႉၸဝလႃႇ ဢၼၼ်ႇတၼႆႉ မၼ်းတိုၵ်ႉလႆႈဝႃႈ၊ ၸွင်ႇမၼ်းတိုၵ်ႉလႆႈႁိုဝ်။ ဢမ်ႇတိုၵ်ႉလႆႈ။ ၼႆႉ သၢၵ်ႈသေႇသႃႇတၵမၼ်းၵေႃႈမီးဝႆႉ။ မိူဝ်ႈၽွင်းၽြႃးပဵၼ်ၸဝ်ႈႁဝ်း တိုၵ်ႉယူႇသဝ်းတီႈၵျွင်းသေႇတဝုၼ်ႇၼၼ်ႉ ၶုၼ်ၽီလေႃးသၵၼႆႉ လူင်းမႃးထၢမ်ၽြႃးပဵၼ်ၸဝ်ႈ၊ ၸဝ်ႈႁဝ်းတီႈၶႃႈဝႃႈ တႃႇတေၵႂႃႇလႆႈတီႈလေႃးၵသုတ်းၼၼ်ႉၼႆဝႃႈ၊ ၼႆႉ တီႈၵမ်ႇၽႃႇသုတ်း တီႈလေႃးၵသုတ်းၼၼ်ႉ မိၼ်ႁေၵႂႃႇ ၶီႇယၢၼ်းဝႃႈ၊ ၶီႇသေ ၶိူင်ႈသေသမ်ႇသေပိူင် ၶီႇယႃႇၼၼႆၼၼ်ႉၼႃႇ၊ ယႃႇၼၼႆႉ ပဵၼ်ယၢၼ်းၼႆႉ ဢၼ်မၢၼ်ႈၶဝ်ဝႃႈ ယိၼ်ႇၼၼ်ႉၼေႃႈ။ ၶီႇႁိူဝ်းမိၼ်ၼႃႇ ၼၼ်ႉၵေႃႈ ၶီႇရေႃးၵႅတ်ႉ တူင်ႇပႅၼ်ႇလူင်ႁႃႉ၊ ၶီႇၶူဝ်လမ်ႇပီႇယႃႇလူင်ႁႃႉ၊ ၼၼ်ႉၵေႃႈ ၶီႇၶျႄးလႅၼ်ႇၵျႃႇလူင်ႁေ ၵႂႃႇ ႁႂ်ႈမၼ်းႁွတ်ႈထိုင်လႆႈတီႈသုတ်းမၼ်းဝႃႈ၊ ၶီႇသေမဵဝ်းမဵဝ်း ႁဵတ်းၼႆၵႂႃႇၼၼ်ႉ ႁႂ်ႈပေႃးၵႂႃႇၽႅဝ်လႆႈတီႈလေႃးၵသုတ်းၼၼ်ႉ ၸွင်ႇမၼ်းတေၽႅဝ်လႆႈၶႃႈၼႆ မႃးထၢမ်ၽြႃးပဵၼ်ၸဝ်ႈႁဝ်း။ ၶေႃႈၵႂၢမ်းၼႆႉ မၼ်းၵေႃႈလိုၵ်ႉလမ်ႇ ၶေႃႈထၢမ်ဢၼ်ၼႆႉ မၼ်းထၢမ်ၽႂ်ၵေႃႈ ၽႂ်ၵေႃႈဢမ်ႇမေႃလၢတ်ႈ ဢမ်ႇမေႃတွပ်ႇမၼ်း။ မၼ်းၼင်ႇမႃးထၢမ်တူၺ်းတီႈမုၼ်ၶမ်းၽြႃးပဵၼ်ၸဝ်ႈၵေႃးတမႁဝ်းၼႆႉ ပိူၼ်ႈဝႃႈမၼ်းၸဝ်ႈပဵၼ် ၽြႃးပဵၼ်ၸဝ်ႈသပ်ႉပိၺ်ႇၺု ၺၢၼ်ႇသပ်ႉပိၺ်ႇၺုၼႆႉ မၼ်းႁူႉလႆႈ ႁၼ်ၸေးၸေးၸွတ်ႇၸွတ်ႇၼၼ်ႉၼႃႇ။ သပ်ႉပံ ၸႃႇၼႃႇတိတိ သပ်ႉပၺ်ႇၺုၼႆၵေႃႈ သပ်ႉပံ ၵႃႈပဵၼ်တင်းမူတ်းတင်းသဵင်ႈၼၼ်ႉ ၸႃႇၼႃႇတိ ႁူႉလႆႈယဝ်ႉ ဢိတိ တသမႃႇ ၵွပ်ႈပိူဝ်ႈၸိူင်ႉၼင်ႇၼႆလႄႈ သပ်ႉပိၺ်ႇၺု ႁေႃးတိ ၸင်ႇလႆႈႁွင်ႉဝႃႈ သပ်ႉပိၺ်ႇၺုၼႆယဝ်ႉၼႆ။ ၺၢၼ်ႇၽြႃးပဵၼ်ၸဝ်ႈသပ်ႉပိၺ်ႇၺုၼႆႉ ၶႂ်ႈႁူႉလွင်ႈၼႆႉၼႆၵေႃႈ ႁူႉထိုင်ပိုၼ်ႉထိုင်လွၼ်ႉၵႅၼ်ႇမၼ်း ႁူႉထိုင်တီႈသုတ်းတီႈတိုၵ်ႉမၼ်းၼႆ ၵေႃႈလႆႈၵႂႃႇထၢမ်ၽြႃးပဵၼ်ၸဝ်ႈၵၼ်ၼႆ။ မၼ်းၵေႃႈၸင်ႇ လုၵ်ႉတီႈမိူင်းၽီ လူင်းမႃးထၢမ်ၽြႃးပဵၼ်ၸဝ်ႈ၊ ၸဝ်ႈတီႈၶႃႈ တႃႇတေၵႂႃႇတီႈလေႃးၵ ၶူင်းၵၢင်သုတ်းၼၼ်ႉ ပေႃးၼႆၸိုင် ၶီႇၶိူင်ႈသေမဵဝ်းမဵဝ်းႁေၵႂႃႇၼၼ်ႉ ၸွင်ႇမၼ်းတေႁွတ်ႈလႆႈၶႃႈၼႆ။ ၽြႃးပဵၼ်ၸဝ်ႈဝႃႈ ဢမ်ႇႁွတ်ႈလႆႈၼႆဝႃႈ။ ၸွင်ႇႁွတ်ႈလႆႈႁိုဝ်။ ဢမ်ႇႁွတ်ႈလႆႈၼႆ။ ၵမ်းၼႆႉ ၶုၼ်ၽီၵေႃႉၼႆႉ မၼ်းၵေႃႈၸင်ႇဝႃႈ သႃႇထု သႃႇထု ႁူမ်ၸူမ်းတႄႉၶႃႈယဝ်ႉ။ ၼႂ်းမိူင်းၶူင်းၵၢင်လူင်ၼႆႉ ဢၼ်တွၼ်ႉပဵၼ်ၵေႃႈပဵၼ်မႃး၊ ဢၼ်တွၼ်ႉယၢမ်ႈလႆႈငိၼ်းၵေႃႈလႆႈငိၼ်းယဝ်ႉတီႈၶႃႈၼႆ။ ၶေႃႈတွပ်ႇဢၼ်ၼႆႉ မၼ်းလႆႈတီႈၽႂ်ဝႃႈ၊ မၼ်းမႃးလႆႈတီႈၽြႃးပဵၼ်ၸဝ်ႈၼႆႉ မၼ်းၵေႃႈႁူမ်ႁူမ်ၸူမ်းၸူမ်း၊ ဢၼ်တွၼ်ႉငိၼ်းၵေႃႈလႆႈငိၼ်း၊ ဢၼ်တွၼ်ႉပဵၼ်ၵေႃႈလႆႈပဵၼ်မႃး၊ ဢၼ်တွၼ်ႉႁူႉၵေႃႈလႆႈႁူႉမႃးယဝ်ႉၶႃႈၼႆ။ ၽြႃးပဵၼ်ၸဝ်ႈၵေႃႈဝႃႈၸိူင်ႉၼၼ် တွပ်ႇပၼ်မၼ်းၼႃႇ။ မၼ်းၵေႃႈဝႃႈ ယွၼ်ႉပိူဝ်ႈသင် ၶႃႈတပႄးႁဝ်း လႆႈဝႃႈၸိူင်ႉၼႆ ယၢမ်းလဵဝ်ၼႆႉ ဢၼ်ၶႃႈတပႄးႁူႉႁၼ်မႃးၼၼ်ႉၼႆႉ မုၼ်ၶမ်းၽြႃးပဵၼ်ၸဝ်ႈၵေႃးတမ မႃးၵမ်ႉထႅမ်ၶႃႈဢေႃႈ ၼႆဝႃႈ။ ယွၼ်ႉပိူဝ်ႈသင်ၼႆ ၶုၼ်ၽီၸဝ်ႈၼႆႉ ၶုၼ်ၽီတေႇဝပုတ်ႉၸဝ်ႈၼႆႉ ၸၢတ်ႈၵွၼ်ႇ မၼ်းသမ်ႉပဵၼ်ၸဝ်ႈယသေႉဝႃႈၼႆ။ မၼ်းပဵၼ်ၸဝ်ႈသင်ၵေႃႈ ၸဝ်ႈယသေႉ ၼွၵ်ႈသႃႇသၼႃႇၽြႃးပဵၼ်ၸဝ်ႈ သမ်ႉတိုဝ်းၵမ်သိၼ်ထမ်းႁေ ႁဵတ်းၵၢၼ်သမထႁေ ဢဝ်လႆႈၸၢၼ်ႇဢၽိၺ်ႇၺၢၼ်ႇၵႂႃႇၼႆႉ လႆႈၸၢၼ်ႇႁေ မိၼ်ၽၢႆၼႃႇ မၼ်းၸဝ်ႈၼႆႉ မိၼ်ၽၢႆတၢၼ်ႇႁိုဝ်ၼႆ သၸ်ႉၸဝလႃႇ ၽၢႆႇႁွင်ႇၽၢႆႇၸၢၼ်းၼႆႉ မၼ်းၸူဝ်ႈၽႅပ်ႉတႃလဵတ်ႈမိုဝ်းၼႆႉ မၼ်းပေႃးမိၼ်ၵႂႃႇတိုၵ်းသုတ်းလႆႈယဝ်ႉဝႃႈ။ သၸ်ႉၸဝလႃႇ ၼိုင်ႈဢၼ်ၼိုင်ႈဢၼ်ၼႆႉၼေႃႈ မိူၼ်ၼင်ႇဝႃႈ သၸ်ႉၸဝလႃႇႁဝ်းၼႆႉ မၼ်းပဵၼ်ဢၼၼ်ႇတၼႆႉ မၼ်းတိုၵ်းလႆႈ။ ၸွင်ႇမၼ်းတိုၵ်းလႆႈႁိုဝ်။ မၼ်းတိုၵ်းလႆႈ။ ဢၼ်ပဵၼ်ၸဝ်ႈယသေႉၼႆႉ မၼ်းလႆႈၸၢၼ်ႇဢႃႈ။ တေဝႃႈ သၸ်ႉၸဝလႃႇ လုၵ်ႉတၢင်းၽင်ႇတၢင်းၼႆႉ လုၵ်ႉတၢင်းၸၢၼ်းၼႆႉႁေ တေၵႂႃႇတၢင်းႁွင်ႇၼႆႉၼႆၵေႃႈ ၸူဝ်ႈၽႅပ်ႉတႃၼႆႉ မၼ်းၵႂႃႇထိုင်လႆႈဝႃႈ။ မၼ်းၽႂ်းတၢၼ်ႇၼၼ်ႉၵႂႃႇ တၢင်းၽႂ်းမၼ်းၼၼ်ႉ ၸူဝ်ႈၵႃႈ တူၼ်ႈထၢၼ်ၼိုင်ႈတူၼ်ႈ တေမီးတၢၼ်ႇမွၵ်ႈသဝ်ၵျွင်းႁဝ်းၼႆႉ ဢဝ်ပိုၼ်ၵၢင်ႇပိုတ်း လဵပ်ႈၵႂႃႇႁိမ်းမၼ်းၼၼ်ႉဝႃႈ။ ၶၢဝ်းယၢမ်းပိုၼ်ၵၢင်ႇယၢဝ်း ဢၢႆႈမွၵ်ႈ 1 သွၵ်ႇ လဵပ်ႈၵႂႃႇႁိမ်းတူၼ်ႈမႆႉၼၼ်ႉၼႆ ၸွင်ႇမၼ်းႁိုင်သင်ႁိုဝ်။ မၼ်းမီးထၢၼ်ႇ 1 သႅၵ်ႉၵၢၼ်ႉ ၸူဝ်ႈၽႅပ်ႉတႃလဵတ်ႈမိုဝ်းၵူၺ်း။ ၶၢဝ်းယၢမ်းၸိူင်ႉၼၼ်ၼၼ်ႉ ဢၼ်ပဵၼ်ၸဝ်ႈယသေႉလႆႈၸၢၼ်ႇၼႆႉ လုၵ်ႉတီႈသၸ်ႉၸဝလႃႇ တၢင်းၸၢၼ်းၼႆႉႁေ ႁွတ်ႈၽႅဝ်လႆႈတၢင်းႁွင်ႇၼၼ်ႉဝႃႈ။ ၸူဝ်ႈၽႅပ်ႉတႃၵူၺ်း မၼ်းၽႂ်းတၢၼ်ႇၼၼ်ႉလႄႈ ၸွင်ႇၽႂ်းဢမ်ႇၽႂ်း။ ၵွပ်ႈပိူဝ်ႈၺၢၼ်ႇမၼ်းၽႂ်းၽၢႆတၢၼ်ႇၼႆႉ မၼ်းမိၼ်ၽၢႆတၢၼ်ႇၼၼ်ႉလႄႈ မၼ်းၸင်ႇဝႃႈ ဢေႃႈ ၵဝ်ပဵၼ်ၸဝ်ႈယသေႉ လႆႈၺၢၼ်ႇၽႂ်းၽၢႆ ပေႃးပဵၼ်တၢၼ်ႇၼႆႉၼႆႉ ၵဝ်တေၵႂႃႇတူၺ်းတီႈလေႃးၵသုတ်းၵွၼ်ႇၼႆ။ မၼ်းၶၢမ်ႇမိၼ်တူၺ်းဢႃႈၼႆႉ။ မီၼႆ ၸူဝ်ႈၽႅပ်ႉတႃလဵတ်းမိုဝ်း ၸူဝ်ႈၽႅပ်ႉတႃလဵတ်းမိုဝ်း 1 သႅၵ်ႉၵၼ်ႉ 1 သႅၵ်ႉၵၼ်ႉၼႆႉ မၼ်းပူၼ်ႉၵႂႃႇ သၸ်ႉၸဝလႃႇ ၼိုင်ႈဢၼ် ၼိုင်ႈဢၼ် ၼိုင်ႈဢၼ်ၼႆႉ ပူၼ်ႉၵႂႃႇတိၵ်းတိၵ်းၼႆႉ ဢမ်ႇတိုၵ်ႉလႆႈဝႃႈၼႆ။ ၵႂႃႇၵႂႃႇၵေႃႈ မၼ်းဢမ်ႇတိုၵ်ႉလႆႈ သၸ်ႉၸဝလႃႇ ဢၼၼ်ႇတၼႆႉ။ ၼႆႉ ဢၼ်ၽြႃးပဵၼ်ၸဝ်ႈႁေႃးမႃးၼႆႉ တၢင်းဢၼ် ၵူၼ်းသိပ်ႉပၼ်ႇပိၺ်ႇၺႃႇၶဝ် သၢႆႇဢႅၼ်ႇတိတ်ႉၶဝ် ႁၼ်မႃးတေႃႈလဵဝ်ၼႆႉၵေႃႈ မၼ်းၵေႃႈမိူၼ်ၵၼ်မူတ်းဢႃႈ။ ၶဝ်ၵေႃႈတူၺ်းဢႃႈ ၵူၼ်းသိပ်ႉပၼ်ႇပိၺ်ႇၺႃႇၶဝ်ၼႆႉ ၶဝ်ၵေႃႈလဵပ်ႈႁဵၼ်းတူၺ်း လိူၼ်လၢဝ်ၵၢင်ႁၢဝ်ၸိူဝ်းၼႆႉ လႅင်လၢဝ်ၸိူဝ်းၼႆႉ ၶဝ်ၵေႃႈလဵပ်ႈႁဵၼ်းတူၺ်း ၶဝ်ၵေႃႈဢဝ် မၢၼ်ႇၽီလူးလူင်ယႂ်ႇယႂ်ႇ ၶဝ်ၵေႃႈၶႂၢၵ်ႈတူၺ်းၼႆႉ ၶဝ်တူၺ်းၼႂ်းၵၢင်ႁၢဝ်ၼႆႉ ဢၼ်ပဵၼ်လႅတ်ႇၸိူဝ်းၼႆႉၵေႃႈ မီးၼမ်ၼႆဝႃႈ ဢၼ်ၶဝ်ႁွင်ႉဝႃႈတႄႉ ၵႃႇလႅၵ်ႉသီႇၼႆႉၼႆႉ ၵႃႇလႅၵ်ႉသီႇၼႆႉၵေႃႈ မၼ်းဢၢၼ်ႇလၢၼ်ႉမၼ်းမီးပဵၼ် 2000 ပၢႆၼႆႉ ဢၼ်ပဵၼ်ၵၢင်ဝၼ်းၼႆႉၵေႃႈ မီးၼမ်တင်းၼမ်ၼႆႉ မၼ်းမီးတီႈတိုၵ်းမၼ်းဝႃႈၼႆ ၶဝ်ဝႃႈ ၸင်ႇဝႃႈ ၽႃႉဢမ်ႇတိုၵ်း ၼၼ်ႉဝႃႈၼၼ် မၼ်းပဵၼ်ၸိူင်ႉၼႆၼႆႉ ၶုၼ်ၽီၼႆႉၵေႃႈ မၼ်းၵေႃႈ မိူဝ်ႈပဵၼ်ယသေႉၵေႃႈ မၼ်းၵေႃႈလႄႇတူၺ်း 1 သႅၵ်ႉၵၼ်ႉၼႆႉ မၼ်းၵႂႃႇပႅတ်ႈ သၸ်ႉၸဝလႃႇ ၼိုင်ႈဢၼ် ၼိုင်ႈဢၼ် သုတ်းၵႂႃႇ သုတ်းၵႂႃႇၼႆႉ ၵႂႃႇ မၼ်းၵူၺ်းလိုမ်းမိူဝ်ႈလႂ်ၼႆ လိုမ်းမိူဝ်ႈမၼ်းလူဝ်ႇၵိၼ်လူဝ်ႇယႅမ်ႉဝႃႈၼႆ မိူဝ်ႈမၼ်းလူဝ်ႇၵိၼ်တၢင်းၵိၼ်ၼႆႉ မၼ်းလိုမ်းႁိူဝ်ႉႁႂ်ႈၵိၼ် ၼိူဝ်ၵၢင်ႁၢဝ်ၼိုင်ႈၵမ်း ယဝ်ႉၵေႃႈၶိုၼ်းၵႂႃႇ ပေႃးမၼ်းၶႂ်ႈၼွၼ်းမႃး ၼွၼ်းပႅတ်ႈႁေ တီႈၼိူဝ်ၵၢင်ႁၢဝ် ၶိုၼ်းသိုပ်ႇၵႂႃႇထႅင်ႈ ၽႅဝ်ၵႃႈလႂ်ၵေႃႈ ၼွၼ်းၵေႃႈ မၼ်းၶိုၼ်းသိုပ်ႇၵႂႃႇ။ ပေႃးမၼ်းၶႂ်ႈၵႂႃႇၽၢႆႇဢွၼ်ႇၽၢႆႇလူၺ်ႈ ၽၢႆႇလူင်ၼႆၵေႃႈ ၵိုတ်းႁေၼိုင်ႈၵမ်း သိုပ်ႇၵႂႃႇတိၵ်းတိၵ်းၼႆ ၵႂႃႇ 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 တေႃႇဢႃႇယုမၼ်းသမ်ႉပေႃးမူတ်းၵေႃႈ သၸ်ႉၸဝလႃႇၼႆႉ မၼ်းပႆႇတိုၵ်းလႆႈဝႃႈ။ ၸွင်ႇပႆႇတိုၵ်းလႆႈႁိုဝ်။ တိုၵ်ႉမီးထႅင်ႈ ၵမ်ႇၽႃႇၼႆႉ မီးထႅင်ႈၵႂႃႇတိၵ်းတိၵ်းဝႃႈ။ လွင်ႈလႄႈ ၵမ်ႇၽႃႇတႄႇတင်ႈၼႆႉၼႆ ပေႃးဢဝ်ၼႂ်းပၢႆးပုတ်ႉထၽႃႇသႃႇႁဝ်းဝႃႈတႄႉ မိူဝ်ႈၽြႃးပဵၼ်ၸဝ်ႈႁဝ်း ၵိူတ်ႇၼၼ်ႉ ၼေႃႇပုတ်ႉထၸဝ်ႈ ၸဝ်ႈသိတ်ႉထၢတ်ႈ သိတ်ႉထသ ၶုၼ်ၸၢႆးသိတ်ႉထသ ၵိူတ်ႇမႃးၼၼ်ႉၼႆႉ ဢၼ်ပဵၼ်ၼင်လိၼ်မိူင်းၼႆႉသၼ်ႇ ၼႆႉပဵၼ်သၸ်ႉၸဝလႃႇ 10,000 တိူၵ်ႈၼႆႉ သၸ်ႉၸဝလႃႇ 10,000 ၼႆႉ ႁူမ်ႈၵၼ် ၼင်လိၼ်မိူင်းၼႆႉသၼ်ႇ ႁူမ်ႈၵၼ်မူတ်းဢႃႈ။ ဢၼ်ၼႆႉႁွင်ႉဝႃႈ ၸႃႇတိၶိတ်ႉၼႆၼႆႉ သမ်ႉ ဢႃႇၼႃႇၶိတ်ႉ ဢၼ်ဝႃႈၼႆႉ သမ်ႉဢႃႇၼႃႇထမ်းတြႃး ၽြႃးပဵၼ်ၸဝ်ႈ ၽႅဝ်လႆႈၼႆႉ ၸွတ်ႇတူဝ်ႈလႆႈၼႆႉ သၸ်ႉၸဝလႃႇ 100,000 ၼႆႉ ႁူမ်ႈပဵၼ်ႁူမ်ႈလူႉၵၼ်ၼႆႉ သၸ်ႉၸဝလႃႇ 100,000 ၼႆႉ ၼႆႉႁွင်ႉဝႃႈ ဢႃႇၼႃႇၶိတ်ႉ။ ဝိသယၶိတ်ႉၼႆႉ ပိူၼ်ႈႁွင်ႉဝႃႈ ဢၼၼ်ႇတဝိသယၶိတ်ႉၼၼ်ႉ ၵၢၼ်ၺၢၼ်ႇတႃၽြႃးပဵၼ်ၸဝ်ႈ မုင်ႈႁၼ် သၸ်ႉၸဝလႃႇၼႆႉ မၼ်းတိုၵ်းလႆႈဝႃႈ ၵႂႃႇတၢင်းႁွင်ႇၵေႃႈ မၼ်းတိုၵ်း ၵႂႃႇတၢင်းၸၢၼ်းၵေႃႈ မၼ်းတိုၵ်း ၵမ်ႇၽႃႇၼႆႉ မီးထႅင်ႈယူႇတိၵ်းတိၵ်းဝႃႈ။ ၵမ်ႇၽႃႇၼႆႉ မီးထႅင်ႈယူႇတိၵ်းတိၵ်း မၼ်းတိုၵ်းလႆႈၼႆ။ ဢၼ်ဝႃႈ ၽႆးၵမ်ႇၽႃႇမႆႈ ဢၼ်ဝႃႈၼၼ်ႉ ၵမ်ႇၽႃႇ 100,000 ၼႆႉ မၼ်းႁူမ်ႈပဵၼ်ႁူမ်ႈလူႉၵၼ်ၼႆႉ ႁဝ်းလူဝ်ႇပွင်ႇၸႂ်ၸိူင်ႉၼႆၼေႃႈ။ ၵမ်ႇၽႃႇလၢႆသႅၼ်ၵေႃႈ 100,000 ဢၼ်ပဵၼ်ဢႃႇၼႃႇၶိတ်ႉၼႆႉၵႃႈ ဢႃႇၼႃႇၽြႃးပဵၼ်ၸဝ်ႈ ပထၢၼ်းတြႃးၽြႃးပဵၼ်ၸဝ်ႈ ႁွတ်ႈထိုင်ၼၼ်ႉ ၼႆႉပဵၼ်ဢႃႇၼႃႇၶိတ်ႉၼႆႉ 100,000 ၼႆႉတႄႉ ႁူမ်ႈၵၼ်ပဵၼ်ႁူမ်ႈၵၼ်လူႉၼႆႉ မၼ်းမီးၸိူင်ႉၼႆၼႆႉ။ ၼႆၵႃႈ ဢၼ်ပဵၼ်တၢင်ႇသၸ်ႉၸဝလႃႇၸိူဝ်းၼၼ်ႉၵေႃႈ သမ်ႉမီးထႅင်ႈ ၶဝ်ၵေႃႈသမ်ႉပဵၼ် သၸ်ႉၸဝလႃႇ 100,000 ႁင်းၵူၺ်းၶဝ်၊ သၸ်ႉၸဝလႃႇ 10,000 ႁင်းၵူၺ်းၶဝ်၊ ဢၼ်တၢင်းပုၼ်ႉၵေႃႈ မီးထႅင်ႈ 11,000 ႁင်းၵူၺ်းၶဝ်၊ ဢႃႇၼႃႇၶိတ်ႉၶဝ် ဝိသယၶိတ်ႉၶဝ် ၶဝ်မီးႁင်းၵူၺ်းၶဝ်၊ ၶဝ်ၵေႃႈသမ်ႉ 100,000 ႁင်းပႃးႁင်းမၼ်း ၶဝ်ၵေႃႈႁူမ်ႈၵၼ်ပဵၼ်ပဵၼ်လူႉလူႉ၊ ဢၼ်ၽၢႆႇပုၼ်ႉၵေႃႈ 100,000 ႁင်းၵၼ် ၶဝ်ၵေႃႈႁူမ်ႈၵၼ်ပဵၼ်ပဵၼ်လူႉလူႉ ပဵၼ်မိူဝ်ႈလဵဝ်ၵၼ် လူႉမိူဝ်ႈလဵဝ်ၵၼ် 100,000။ ဢၼ်ၵုၼ်ႁဝ်းၼႆႉၵေႃႈ ဢၼ်ႁဝ်းၼႆႉ ၵမ်ႇၽႃႇ ၶူင်းၵၢင်မိူင်း ဢၼ်ႁဝ်းယူႇတီႈလဵဝ် ၵမ်ႇၽႃႇႁဝ်းၼႆႉ မၼ်းၺႃးၼႂ်းၵၢင်မၼ်းလဵဝ် ၼႂ်းသၸ်ႉၸဝလႃႇ 100,000 ၼႆႉၼေႃႈ။ ဢၼ်ပိူၼ်ႈတၢင်ႇဢၼ်ၵေႃႈ သမ်ႉၺႃးထႅင်ႈၼႂ်းၵၢင်မၼ်း 100,000 ၼၼ်ႉၵေႃႈ မီးထႅင်ႈ။ ၸိူဝ်းၼၼ်ႉၵေႃႈ မၼ်း ၽြႃးပဵၼ်ၸဝ်ႈဝႃႈတႄႉ ၼႂ်းၵႃႈသၸ်ႉၸဝလႃႇ ၼမ်တၼ်းၼႆႉ ဝႃႈၼႆသေတႃႉၵေႃႈ ၽြႃးဢၼ်ဝႃႈၼၼ်ႉ မၼ်းဢမ်ႇႁူမ်ႈၵၼ် မီးလႆႈသွင်သူဝႃႈ၊ မီးလႆႈသူလဵဝ်ၵူၺ်းဝႃႈ၊ မီးလႆႈလၢႆသူၵေႃႈ မီးလႆႈသူလဵဝ်ၵူၺ်း။ ၼႂ်းၵႃႈသၸ်ႉၸဝလႃႇ သႅၼ်တိူၵ်ႈၼႆႉၵႃႈ သႅၼ်တိူၵ်ႈၼႆႉ ၽြႃးပဵၼ်ၸဝ်ႈပဵၼ်လႆႈၼိုင်ႈသူ။ ဢၼ်ပိူၼ်ႈတၢင်ႇသႅၼ်ၼၼ်ႉၵေႃႈ ၽြႃးပဵၼ်ၸဝ်ႈၵေႃႈ ပဵၼ်လႆႈယူႇၼိုင်ႈသူ။ သၸ်ႉၸဝလႃႇ ၽႂ်သၸ်ႉၸဝလႃႇ မၼ်းတိုၵ်ႉလႆႈ မၼ်းမီးၼမ်ၼႃႇ။ ၵူၺ်းၵႃႈ သၸ်ႉၸဝလႃႇ ဢၼၼ်ႇတ ဝႃႈၼႆသေတႃႉၵေႃႈ ဢၼ်ၶဝ် 100,000 100,000 ၵမ်ႇ သၸ်ႉၸဝလႃႇ ၽႂ်မၼ်းၼၼ်ႉ ႁႂ်ႈပေႃးၽြႃးပဵၼ်ၸဝ်ႈ ၼေႃႇၽုတ်းမႃး ႁႂ်ႈမၼ်းမိူၼ်ၵၼ် ၶိင်ႇလဵဝ်ယၢမ်းလဵဝ်ၵၼ်ၼႆႉ ဢမ်ႇမီးလႆႈၼႆ ၽြႃးပဵၼ်ၸဝ်ႈဝႃႈၸိူင်ႉၼႆ။ ၸင်ႇဝႃႈ ပုတ်ႉထုပႃႇတေႃး တူင်ႇလၽွၼ်းဝႃႈ တႃႇၽြႃးပဵၼ်ၸဝ်ႈတေပဵၼ်ၼႆၼႆႉ မၼ်းယၢပ်ႇတႄႉတႄႉၼႆ။ ဢၼ်သိုၵ်းၽႆးၵမ်ႇၽႃႇ ဢၼ်ဝႃႈၼႆႉတႄႉ ၵမ်ႇၽႃႇႁဝ်းၼႆႉ မၼ်း တီႈလဵဝ်ၼႆႉ ဢႃႇယုၵမ်ႇၽႃႇႁဝ်းၼႆႉ မၼ်းတိုၵ်ႉပဵၼ်ၽွင်းယၢမ်းတိုၵ်ႉမၼ်ႈၵိုမ်းဢႃႈ။ မၼ်ႈၵိုမ်းတၢၼ်ႇႁိုဝ်ၼႆ ၶၢဝ်းဢႃႇယုၵမ်ႇၽႃႇႁဝ်းၼႆႉၵေႃႈ မၼ်းၵေႃႈမီးဢႃႇယုမၼ်းဢႃႈ။ ပေႃးဝႃႈဢႃႇယုမၼ်းမူတ်းၼႆၵေႃႈ မၼ်းၵေႃႈမေႃမႆႈမေႃလူႉမေႃလႅဝ်ဢႃႈၼေႃႈ။ လူၵ်ႈသတိလေႃးၵေႃးၼႆႉ မၼ်းၵေႃႈမေႃလူႉမေႃလႅဝ်။ ပေႃးဝႃႈ 64 ဢၼ်ႇတရႃႇ ၵၢပ်ႈသဵင်ႈၵႂႃႇ ပေႃးၼႆၸိုင် ၵမ်ႇၽႃႇႁဝ်းၼႆႉ မၼ်းထိုင်ၶၢၼ်းၽႆးတေမႆႈဝႃႈၼႆ။ 64 ဢၼ်ႇတရႃႇၵၢပ်ႈၼႆႉတႄႉ မၼ်းပဵၼ်ၵႂၢမ်းပႃႇလိၼႃႇ။ ထွမ်ႇၵေႃႈ ႁဝ်းဢမ်ႇႁူႉတီႈပွင်ႇမၼ်းၼႃႇ။ ၵူၼ်းထွမ်ႇတြႃးၶဝ် 64 ဢၼ်ႇတရႃႇၵၢပ်ႈၼႆႉ မၼ်းတွၼ်ႉယိၼ်းပဵၼ်သင်ၼေႃႈၼႆ ၸဝ်ႈတေသပ်းလႅင်းၼႄဢိတ်းၼိုင်ႈ။ ဢႃႇယုၵူၼ်းႁဝ်း မိူဝ်ႈပၢၼ်ၽြႃးပဵၼ်ၸဝ်ႈၵေႃးတမၼႆႉၵေႃႈ မီး 100 ပီၼႆႉ မီးလၢႆပီၵေႃႈ 100 ပီ။ ၵမ်းၼႆႉ တေႃႈလဵဝ်ၼႆႉ သမ်ႉၺႃးၵၢပ်ႈႁူၼ်လင် 100 ပီမိူဝ်းယွမ်း 1 ပီ 100 ပီမိူဝ်းယွမ်း 1 ပီၼႆႉ သႃႇသၼႃႇၽြႃးပဵၼ်ၸဝ်ႈလႆႈမႃး 2500 ၼႆႉၵေႃႈ ယွမ်းမႃး 25 ပီၼႆႉ ဢႃႇယုၵူၼ်းႁဝ်းၼႆႉ ပေႃးၽတ်ႉထဵင်ၵၼ်ၼႆႉ မီးမွၵ်ႈ 75 ၵူၺ်း တေႃႈလဵဝ်ၼႆႉ ၼေႃႈ။ ဢဝ်ၵူၼ်းၼမ်ဝႃႈ ၵမ်ႈၽွင်ႈ ၸိူဝ်းၵုသူဝ်ႇႁႅင်းၵေႃႈ ယူႇထိုင် 80 90 ၼႆၼႆၵေႃႈ ၸိူဝ်းၵုသူဝ်ႇဢမ်ႇပေႃးႁႅင်းၵေႃႈ ယူႇထိုင် 40 50 ၵေႃႈ မၼ်းၵေႃႈ မိူဝ်းမိူဝ်းႁင်းၽႂ်ႁင်းမၼ်းၼေႃႈ။ ၼႆႉ ပေႃးၽတ်ႉထဵင်ဢဝ်တင်းၼမ်ဝႃႈတႄႉၵေႃႈ မီးမွၵ်ႈ 75 ၵႃႈၼႆႉၼႆႉ ၼႂ်း 100 ပီမိူဝ်းတေယွမ်း ယွမ်း ယွမ်းၵႂႃႇတိၵ်းတိၵ်းၼႆႉ ဢႃႇယုၵူၼ်းႁဝ်းတေပွတ်းတေႃႇထိုင်တၢၼ်ႇႁိုဝ်ၼႆႉ တေႃႇထိုင် 10 ၶူပ်ႇဝႃႈၼႆႉ တေႃႇထိုင်လၢႆၶူပ်ႇၵေႃႈ ပေႃးပဵၼ် 10 ၶူပ်ႇမႃးၼႆႉ ပဵၼ်ပူႇထဝ်ႈၼၢႆးထဝ်ႈ ၽွင်းမိူဝ်ႈၼၼ်ႉၼႃႇ။ 10 ၶူပ်ႇၼႆႉ ပဵၼ်ပူႇထဝ်ႈၼၢႆးထဝ်ႈ၊ 4 ၶူပ်ႇ 5 ၶူပ်ႇၼႆႉ ပဵၼ်ပေႃႈႁိူၼ်းမႄႈႁိူၼ်းမူတ်းယဝ်ႉၼၼ်ႉၼႃႇ။ ၼႆႉယုမ်ႇယႃႇပေဝႃႈၼႆႉၼႃႇ။ ၼႂ်းၽြႃးပဵၼ်ၸဝ်ႈတိုၼ်းႁေႃးမႃးၼႆႉ ၼႂ်းဢႃႇယုႁဝ်းၼႆႉ တေလူင်းထိုင် 10 ၶိုၼ်းလုၵ်ႉထႅင်ႈ 10 ပေႃးထိုင် 10 မႃး ၵူၼ်းႁဝ်းၼႆႉ မၼ်းမိူၵ်ႈၼႃႇႁၢႆႉၼႃႇ၊ မၼ်းဢမ်ႇႁူႉၸၵ်းပူႇ ဢမ်ႇႁူႉၸၵ်းမႄႈ ဢမ်ႇႁူႉၸၵ်းပီႈ ဢမ်ႇႁူႉၸၵ်းၼွင်ႉ။ ၵွႆးႁူႉ ၸႂ်ၶႂ်ႈၵိၼ် ၸႂ်ၶႂ်ႈၼွၼ်း ၸႂ်ၶႂ်ႈၽွၵ်ႇ မၼ်းၵွႆးႁူႉသၢမ်ဢၼ်ၼႆႉလဵဝ်လဵဝ် ႁႂ်ႈမိူၵ်ႈၼႃႇ ၵူၼ်းႁဝ်းၼႆႉၵေႃႈ။ ပေႃးဝႃႈ တၢင်းယိပ်းၶိူင်ႈတိုဝ်းၼႆၵေႃႈ မၼ်းၵေႃႈၶိုတ်းၵၢပ်ႈမႃးၵူႈမဵဝ်း၊ ယိပ်းသင်ၵေႃႈ မၼ်းၵေႃႈပဵၼ်ၶိူင်ႈ တႃႇတေမၢင်ၵၼ်တၢႆ။ ပေႃးဝႃႈထိုင် သတ်ႉတၼ်ႇတရၵပဵၼ်မႃး ၵၢပ်ႈလၢၵ်ႈၼၢၵ်ႈႁၢႆႉလူင်ပဵၼ်မႃးၼႆၵေႃႈ ယိပ်းသင်ယိုဝ်းၵၼ် ထႅင်ႈၵၼ် ၽၼ်းၵၼ်ၵေႃႈ မၼ်းပဵၼ်လႆႈၵူႈမဵဝ်း ပဵၼ်ၶိူင်ႈတႃႇတေဢဝ်တၢႆၵၼ်။ ႁဵတ်းၼႆၼႆႉ ၵူၼ်းၼႆႉၽၼ်းၵၼ်တၢႆမႃးၼမ်ၼမ်လၢႆလၢႆၼႆၵေႃႈ ဢွၼ်ၵၼ်ပၢႆႈဢႃႈ ၵမ်းၼႆႉ။ ဝၢၼ်ႈမိူင်းလူႉၵေႃႈ ၵူၼ်းၼႆႉပၢႆႈၶဝ်ႈယူႇၼႂ်းထိူၼ်ႇ တီႈဢမ်ႇႁၼ်ၵူၼ်းၼၼ်ႉ ၵႂႃႇပၢႆႈယူႇၸုမ်းၽႂ်ၸုမ်းမၼ်းၼႆ ၸင်ႇဝႃႈ ဢူဝ်း ပေႃးဢမ်ႇမီးၸႂ်ႁၵ်ႉၵၼ်ၼႆ ဢမ်ႇပဵၼ်ၼႆ ၶူင်းၵၢင်ႁဝ်းၼႆႉ တေလူႉမူတ်းယဝ်ႉၼႆ ၶဝ်ၸင်ႇဝႆႉၸႂ်လီ ၵႂႃႇၺႃးထႅင်ႈတၢင်ႇၸုမ်းၵေႃႈ မိူဝ်ႈၸဝ်ႉၼၼ်ႉလႄႈ ပေႃးၺႃးၵၼ်ၵေႃႈ ဢဝ်ၵၼ်တၢႆတိၵ်းတိၵ်းဢႃႈ။ ဝႃႈမီးၸႂ်လီမႃးၵေႃႈ ဢမ်ႇဢဝ်ၵၼ်တၢႆ ဝႆႉၸႂ်မဵတ်ႉတႃႇတေႃႇၵၼ်ၼႆ ၸုမ်းၶဝ်သွင်ၸုမ်းၼၼ်ႉ တေမႃးၺႃးၵၼ် ၶိုၼ်းမႃးယူႇၸွမ်းၵၼ် ထုၵ်ႇလီဢဝ်ၵၼ်ၵေႃႈ ဢဝ်ၵၼ်ၼႆ ပေႃးၶဝ်မီးလုၵ်ႈမႃးၼႆ လုၵ်ႈလၢၼ်ၶဝ်ၸိူဝ်းၼၼ်ႉ သမ်ႉဢႃႇယုဢမ်ႇယၢဝ်းမႃးၼႆ ဢူႈမႄႈၼႆႉ မီးဢႃႇယု 10 ၶူပ်ႇၼႆ ၵေႃႉပဵၼ်လုၵ်ႈမႃးၼႆႉ ဢႃႇယုသမ်ႉမီးမႃး 20 ၶူပ်ႇၼႆ တူပ်းၼႅပ်ႇၶိုၼ်ႈမႃး။ ဢၼ်ၶဝ်ဢႃႇယုလႆႈ 20 ၼႆႉ ပေႃးၶဝ်သမ်ႉၵိူတ်ႇလုၵ်ႈလၢင်းမႃး သမ်ႉမီးထႅင်ႈ 40။ ဢၼ်လႆႈ 40 ၼၼ်ႉ ပေႃးၶဝ်ၵိူတ်ႇလုၵ်ႈမႃး ဢႃႇယုလုၵ်ႈၶဝ်သမ်ႉယၢဝ်းမႃး 80၊ ဢၼ်လႆႈ 80 ပေႃးၶဝ်ၵိူတ်ႇလုၵ်ႈမႃး သမ်ႉယၢဝ်းမႃး 160၊ ဢၼ်လႆႈ 160 ပေႃးၶဝ်ၵိူတ်ႇလုၵ်ႈမႃး သမ်ႉမီး 320 ဝႆႉၼႆ ဢႃႇယုၶဝ်တူပ်းၶိုၼ်ႈ တူပ်းၶိုၼ်ႈ တိၵ်းတိၵ်း တေၽႅဝ်တၢၼ်ႇႁိုဝ်၊ တေၽႅဝ်ဢသင်ႇၶေႇဝႃႈ။ ၽႅဝ်တၢၼ်ႇႁိုဝ်ၵေႃႈ ဢသင်ႇၶေႇၼႆႉ ပေႃးဝႃႈႁဝ်းမႃးၼပ်ႉတူၺ်းတူဝ်ၼပ်ႉၼႆႉ ႁဝ်းတႅမ်ႈၽၢႆႇၼႃႈမၼ်း ႁဝ်းတႅမ်ႈ 1 ၼႆႉ ၽၢႆႇလင် 1 ၼႆႉ ပေႃးႁဝ်းတႅမ်ႈ 0 သွင်ဢၼ်ၼႆႉ ႁဝ်းႁွင်ႉ 100။ ပေႃးႁဝ်းတႅမ်ႈ 1 ပေႃးႁဝ်းတႅမ်ႈ 0 သၢမ်ဢၼ် ႁဝ်းႁွင်ႉ 1000။ ပေႃးႁဝ်းတႅမ်ႈ 1 ပေႃးႁဝ်းတႅမ်ႈ 0 သၢမ်တူဝ်ၼႆႉ ႁဝ်းႁွင်ႉ 10000 ၼၼ်ႉၸႃႉ။ ပေႃးတၢင်းမိူင်းၼၢႆးၼႆႉဝႃႈ 10000 ၼႆလူးၼေႃႈ။ ဝႃႈၼၼ်ၼႆ တၵႃႇမိူင်းၼၢႆးၶဝ် 10000 ၼႆဝႃႈၼႆ 100000 ၼႆဝႃႈၼႆၼေႃႈ။ ၼႆႉပဵၼ် 10000 ပေႃးဝႃႈမီးႁႃႈတူဝ်ၵေႃႈ 100000 ႁဝ်းဝႃႈၸိူင်ႉၼႆ။ ဢသင်ႇၶေႇၼႆႉ သမ်ႉမီးၵႃႈႁိုဝ်ၼႆ ပေႃးႁဝ်းတႅမ်ႈ 1 ၼႆ ၽၢႆႇၼႃႈမၼ်းၼႆႉ ၽၢႆႇလင်မၼ်းၼႆႉ ဢၼ်ပဵၼ် 0 0 0 0 0 ၼႆႉ ႁဝ်းတေလႆႈတႅမ်ႈလၢႆလုၵ်ႈၼႆ 140 လုၵ်ႈဝႃႈ။ ဢသၢၵ်ႈဢႃႇယုၵူၼ်းႁဝ်း မၼ်းတေယၢဝ်းထိုင်တၢၼ်ႇၼၼ်ႉၼႃႇ။ ပေႃးထိုင်ဢသင်ႇၶေႇမႃးၼႆ ဢႃႇယုၵူၼ်းႁဝ်းၼႆႉ မၼ်းယၢဝ်းၼႃႇလႄႈ ဢမ်ႇယၢမ်ႈႁၼ်ၵူၼ်းတၢႆဝႃႈၼႆ။ ၵူၼ်းႁဝ်းၼႆႉ ဢမ်ႇယၢမ်ႈႁၼ်ၵူၼ်းတၢႆ ပေႃးဝႃႈငိၼ်းၶၢဝ်ႇဝႃႈ ၵူၼ်းတၢႆၼႆ ဢွၼ်ၵၼ်ပႃးႁွၵ်ႇၶဝ်ႈဝၼ်းၼႆႉ ၵႂႃႇလွမ်တူၺ်းဝႃႈ ဢေႃႈ ၵူၼ်းတၢႆၼႆႉ ပဵၼ်ၸိူင်ႉၼႆၼေႃႈ၊ ၵႂႃႇယိပ်းတူၺ်း မၼ်းဢမ်ႇထူၺ်ႈၸႂ်ၼေႃႈၼႆ ၸင်ႇတေႁူႉမိူဝ်ႈၼၼ်ႉဝႃႈၼႆၼေႃႈ။ ပေႃးဢႃႇယုၵူၼ်းႁဝ်း ႁႅင်းယၢဝ်းတၢၼ်ႇၼၼ်ႉၼႆၵေႃႈ ၼႂ်းၽြႃးပဵၼ်ၸဝ်ႈ ဢမ်ႇပဵၼ်ၽြႃးလႆႈ၊ ၵႂႃႇႁေႃးတြႃးဢၼိၵ်ႉၸၼႆၵေႃႈ ၶဝ်ဢမ်ႇယုမ်ႇဝႃႈ ၸွင်ႇၶဝ်တေယုမ်ႇႁိုဝ်။ ၵႂႃႇႁေႃးတုၵ်ႉၶၼႆၵေႃႈ ၶဝ်ဢမ်ႇယုမ်ႇ၊ ၵႂႃႇႁေႃးဢၼတ်ႉတၼႆၵေႃႈ ၶဝ်ဢမ်ႇယုမ်ႇလႆႈၼႆ။ မီးတၵႃႇမူႇၸေႊၵေႃႉ မၼ်းထၢမ်ၸဝ်ႈႁဝ်းၵႂႃႇ၊ ၸဝ်ႈၼႆဝႃႈ ႁဵတ်းသင် မိူင်းၵူၼ်းႁဝ်းၼႆႉ သမ်ႉဝႃႈ ၶဝ်ႈပႃးၼႂ်းၵႃႇမသုၵတိၸဵတ်းၽုင်ႇၼႆဝႃႈ ၸိူင်ႉၼႆဝႃႈ။ သင်ဝႃႈပဵၼ်မိူင်းၽီၼႆတႄႉၵေႃႈ ပိူၼ်ႈဢမ်ႇပေႃးလႆႈယၢပ်ႇၽိုတ်ႇဢိုတ်းၸႂ်၊ ပိူၼ်ႈၵေႃႈၵိၼ်ဢႃႁၢၼ်တၢင်းၵိၼ်ၽီၶဝ် ႁႂ်ႈဢမ်ႇပေႃးလႆႈယၢပ်ႇၸႂ်။ ဢၼ်ၵူၼ်းႁဝ်းၼႆႉ ႁဵတ်းသင်သမ်ႉပေမႃးယၢပ်ႇၸႂ်တုၵ်ႉၶ ပိူၼ်ႈၼႆႉ ဢႃႇယုႁဝ်းၵေႃႈမီးဢွၵ်ႇၶႃႈၼႆႉၵူၺ်း၊ ႁဵတ်းသင်သမ်ႉဝႃႈ ၵႃႇမသုၵတိလႃႇၼႆ။ မၼ်းထၢမ်ၸဝ်ႈႁဝ်းဢႃႈ၊ ၸဝ်ႈႁဝ်းဝႃႈ ၵႃႇမသုၵတိ ဢၼ်ဝႃႈၼၼ်ႉ ႁဝ်းၵေႃႈလႆႈဝႃႈပဵၼ်ၵႃႇမသုၵတိယူႇမဵဝ်းၼိုင်ႈ။ ပေႃးဢွၵ်ႇၵေႃႈဝႃႈပဵၼ်သတ်းတိရိတ်ႉသၢၼ်ႇၼႆၵေႃႈ ၸွင်ႇမၼ်းပဵၼ်တူဝ်ယႂ်ႇပေႉၵိၼ်တူဝ်ဢွၼ်ႇ ႁႂ်ႈမီးဢုပတေႇႁၢင်ႈလူင် မိပ်ႇငႅၼ်းၵိၼ်ၵၼ်ယူႇတိၵ်းတိၵ်းၼႆႉ မၼ်းလႆႈတုၵ်ႉၶ ၽႂ်ၵေႃႈဢမ်ႇၸၢင်ႈမႂ် ၽႂ်ဢမ်ႇၸၢင်ႈမၢပ်ႇၽႂ် ၽႂ်ပေႉၽႂ်ၵေႃႈ မၼ်းႁႅမ်ၵိၼ်ၽႂ် ႁဵတ်းၼၼ်တိၵ်းတိၵ်းၵူၺ်းလူး။ ငရၢႆးတိရိတ်ႉသၢၼ်ႇ ပဵတ်ႉတႃႇ ဢသုရၵႄႇၼၼ်ႉၼႃႇ ဢၼ်ပဵၼ်မိူင်းၵူၼ်းႁဝ်းၼႆႉ ယင်းလႆႈယူႇငမ်းၶျၢမ်းသႃႇ ယူႇၸွမ်းၸီးၸိမ်ႇၽႂ်မၼ်း မၼ်းၵေႃႈႁၢၼ်ႉၸႂ်ၽႂ်မၼ်းယူႇလူးၼႆ။ မၼ်းတုၵ်ႉၶမၼ်းႁမ်ႉၼမ်မႃးၸဝ်ႈၼႆ။ ပေႃးဢဝ်ၵၢပ်ႈပၢၼ်တေႃႈလဵဝ် ဢႃႇယုၵူၼ်းႁဝ်းပွတ်းတႄႉၵေႃႈဝႃႈ တၵႃႇလူင်ၼႆ။ ပေႃးဝႃႈ ဢႃႇယုၵူၼ်းႁဝ်းၼႆႉ မၼ်းသမ်ႉမီးၸိူင်ႉၼႆၵူၺ်းၼႃႇ။ ပေႃးဝႃႈထိုင်ၶၢဝ်းပၢၼ် ဢႃႇယုၵူၼ်းႁဝ်းလႆႈမႃးထိုင် ဢသင်ႇၶျေႇ ပေႃးၼႆၸိုင် မၼ်းတင်းယၢဝ်းသေၽီၵႂႃႇၼေႃႈ ၼႆၵေႃႈ ပိူဝ်ႈၸိူင်ႉၼၼ် ပိူၼ်ႈၸင်ႇႁွင်ႉဝႃႈ ၵႃႇမသုၵတိၼႆ။ မၼ်းၵေႃႈဝႃႈ ၶႃႈၸင်ႇလႆႈပွင်ႇၸႂ်ၵမ်းၼႆႉယဝ်ႉ မၼ်းဝႃႈၸိူင်ႉၼႆဝႃႈ။ တႄႇဝႃႈ ၵူၼ်းႁဝ်းၵေႃႈ မၼ်းၶဝ်ႈပႃး ၵႃႇမသုၵတိၸဵတ်းၽုင်ၼၼ်ႉၼႆ ယွၼ်ႉဝႃႈ ဢႃႇယုၵူၼ်းႁဝ်းၵေႃႈ မၼ်းၵေႃႈၸၢင်ႈယၢဝ်းလိူဝ်သေၽီဢႃႉၼေႃႈ။ မိူၼ်ၼင်ႇမိူင်းၽီ ၸတုမႁႃႇရဵတ်ႈၼႆၵေႃႈ ၶဝ်ၵေႃႈမီးဢႃႇယုၶဝ် 500 ၼႆ ပေႃးမႃးၼပ်ႉသွၼ်ႇၵူၼ်း ဢႃႇယုမိူင်းၵူၼ်းႁဝ်း ၶဝ်မီးမွၵ်ႈ 90,000 ပီၼႆၵူၺ်းၼႃႇ။ ပေႃးဝႃႈႁဝ်း ဢႃႇယုၵူၼ်းႁဝ်းမီးဢသင်ႇၶျေႇၼႆ ႁဝ်းတင်းယၢဝ်းလိူဝ်သေၽီၵႂႃႇ မၼ်းပဵၼ်ၸိူင်ႉၼၼ် ၸင်ႇဝႃႈ ၶဝ်ႈပႃးၼႂ်းၵႃႇမသုၵတိၼႆ။ လုၵ်ႉတီႈဢသင်ႇၶျေႇၼၼ်ႉၼႆ လုၵ်ႉတီႈ 10 ၶိုၼ်ႈထိုင်ဢသင်ႇၶျေႇ၊ လုၵ်ႉတီႈဢသင်ႇၶျေႇ သမ်ႉၶိုၼ်းလူင်း လူင်း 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 တေႃႇထိုင် 10 ၼႆႉ ၼႆႉပိူၼ်ႈႁွင်ႉ ၼိုင်ႈဢၼ်ႇတရၵပ်ႈဢႃႉၼႆႉ ၸွင်ႇပွင်ႇၸႂ်ႁိုဝ်။ ၼႆႉႁွင်ႉ ၼိုင်ႈဢၼ်ႇတရၵပ်ႈ။ ယၢမ်းလဵဝ်ၼႆႉ ဢႃႇယုၵူၼ်းႁဝ်း တေပွတ်းတေႃႇထိုင် 10၊ ပေႃးယဝ်ႉၵေႃႈ တေလုၵ်ႉတီႈ 10 တေၶိုၼ်ႈတေႃႇထိုင်ဢသင်ႇၶျေႇ၊ တေၶိုၼ်းလုၵ်ႉတီႈဢသင်ႇၶျေႇ လူင်းၵမ်းလွႆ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 း တေထိုင် 100,000 ၼႆႉ။ ပေႃးလႂ်မိူဝ်ႈလႂ် ၶိုၼ်းထိုင် 100,000 မိူဝ်ႈၼၼ်ႉၼေႃႈ ၼႆ ၽြႃးပဵၼ်ၸဝ်ႈ ဢရိမိတ်ႉတေႇ တေပေႃႇမိူဝ်ႈၼၼ်ႉ ဝႃႈၼႆၼေႃႈ။ ၸွင်ႇၶႂ်ႈပႂ်ႉဝႆႉႁိုဝ်။ ႁႃး ဢမ်ႇႁူႉလႃႈ ယွတ်ႈပူႇပၢၼ်းၶဝ်ၵၢဝ်ႇ ၸူဝ်ႈၵမ်ႇပႆႇလႆႈႁွတ်ႈထိုင်မိူင်းၼိပ်ႉပၢၼ်ႇၼႆ ၼႆၼေႃႈ။ ၶဝ်ယွၼ်းသူးၶဝ်ဝႃႈၸိူင်ႉႁိုဝ် ႁႂ်ႈလႆႈလီၵူႈၸၢတ်ႈ ႁႂ်ႈလႆႈမျၢတ်ႈၵူႈပၢၼ် မႃးၸိူင်ႉၼႆႁိုဝ်။ ႁႂ်ႈလႆႈလီၵူႈၸၢတ်ႈ ႁႂ်ႈလႆႈမျၢတ်ႈၵူႈပၢၼ် ၶၢၼ်ပေႃးတေႃႇတိုၵ်းသိုၵ်းၶဝ် ထိုင်ၽြႃးပဵၼ်ၸဝ်ႈ ဢရိမိတ်ႉတေႇယ လူင်းမႃးပေႃႇ တႂ်ႈၵူမ်ႈ တႂ်ႈႁူမ်ႈၵမ်ႉၵေႃႇၼေႃႇ မျၢတ်ႈၽူၺ်းသႅင်ၽူၺ်းၶမ်း ၶိင်ႇလႂ်ယၢမ်းၼၼ်ႉၼႆႉ ပူႇၸေးလေး ၸင်ႇဝႃႈၸိူင်ႉၼၼ်။ ၶၢၼ်ၼိုင်ႈၸႃႉ ၶၢၼ်ပေႃးတေႃႇတိုၵ်းသိုၵ်းၶဝ် ဢရိမိတ်ႉတေႇ မႃးၼႆႁိုဝ်။ သမ်ႉဝႃႈ ႁႂ်ႈလႆႈလီၵူႈၸၢတ်ႈ ႁႂ်ႈလႆႈမျၢတ်ႈၵူႈပၢၼ် ၼႆဝႃႈ။ ၵမ်းၼႆႉ လင်ႇၵၢင် သမ်ႉမႃးၵွင်ႉၵၼ်ၼႃႇ လီၵူႈၸၢတ်ႈ မျၢတ်ႈၵူႈပၢၼ် ၶၢၼ်ပေႃးတေႃႇတိုၵ်းသိုၵ်းၶဝ် ၽြႃးပဵၼ်ၸဝ်ႈ ဢရိမိတ်ႉတေႇၼႆႉ မၼ်းတေဝႃႈၶၢၼ်သင် လူဝ်ႇဝႃႈၶၢၼ်ၸႂ်ယူႇၼေႃႈ။ တၢႆတၢႆၵိူတ်ႇၵိူတ်ႇၼၼ်ႉၼႃႇ ၼႆႉၶၢၼ်ၸႂ်ပေႃးတေႃႇတိုၵ်းသိုၵ်း ထိုင်ၽြႃးပဵၼ်ၸဝ်ႈ ဢရိမိတ်ႉတေႇၼႆႉ လူဝ်ႇဝႃႈၸိူင်ႉၼႆၼၼ်ႉၼေႃႈ။ တေလႆႈပႂ်ႉထိုင်တၢၼ်ႇၼၼ်ႉၼႃႇ ၼႆႉ သမ်ႉပႂ်ႉႁႂ်ႈၼၼ်ႉၼႆႉ ၵႄႈ ယင်းၶႂ်ႈၼၢႆႇၵူၼ်းထူဝ်းသၢမ်တူဝ်ၵွၼ်ႇယူႇ တေၼၢၼ်းတိူဝ်ႉၵႂႃႇၼေႃႈ။ ၼႂ်းသၢမ်တူဝ်ၼႆႉ မီး 999 လွၵ်းၼၼ်ႉၼေႃႈ။ ဢၼ်ၼၼ်ႉသမ်ႉ ဢသင်ႇၶေႇၼႆႉၼေႃႈ။ သမ်ႉမႃးတေပႂ်ႉၽြႃးပဵၼ်ၸဝ်ႈ ဢရိမိတ်ႉတေႇၼႆႉ ယၢမ်းလဵဝ် ႁဝ်းမႃးၺႃးသႃႇသၼႃႇၽြႃးပဵၼ်ၸဝ်ႈၵေႃးတမၼႆႉ ႁဝ်းႁဵတ်းၼႆၵေႃႈ ႁဝ်းၸၢင်ႈလႆႈယူႇ မၵ်ႉတြႃးၽူဝ်ႇတြႃးၼၼ်ႉ။ ပိၵ်ႉသမ်ႉဝႃႈ ႁဝ်းဢမ်ႇပႆႇလႆႈၼႆၵေႃႈ ႁဝ်းလႆႈၸိူဝ်ႉလႆႈၽၼ်းမၼ်းမႃးဝႆႉၼႆလႄႈ ဢၼ်ၼႆႉ မၼ်းတင်း သင်ဝႃႈႁဝ်းတၢႆႁဵတ်းၸၢတ်ႈၼႆႉၵေႃႈ ၽႅဝ်မိူဝ်းထႅင်ႈ မိူင်းၽီၼႆၵေႃႈ ၵႂႃႇၺႃးၶုၼ်ၽီၶဝ် ဢၼ်မေႃႁေႃးတြႃးၼၼ်ႉၼႃႇ ႁဝ်းၸၢင်ႈလႆႈတြႃးၵွၼ်ႇၼႃႇ။ ပေႃးႁဝ်းယၢမ်ႈႁဵတ်းၸၢတ်ႈၼႆႉ မိူဝ်ႈႁဝ်းၸမ်တၢႆမႃး ႁဝ်းမေႃတူၺ်းတြႃးၼႆ ၸႂ်ႁဝ်းၶၢတ်ႇၵႂႃႇၵေႃႈ ႁဝ်းယင်းၸၢင်ႈၵႂႃႇတၢႆပဵၼ်ၽီသေႃးတႃႇပၼ်ႇၵမ်းလဵဝ် ယင်းၸၢင်ႈပဵၼ်ၼႆ။ မၼ်းတႅတ်ႈၼႅတ်ႈသေ ဢၼ်ႁဝ်းတေပႂ်ႉၽြႃးဢရိမိတ်ႉတေႇၼၼ်ႉၼႆ ၸဝ်ႈတႄႉၶႂ်ႈဝႃႈၸိူင်ႉၼႆၵႂႃႇၼေႃႈ။ ပေႃးယွၼ်းသူးဢဝ်တႄႉၵေႃႈ ဢမ်ႇၸၢင်ႈဝႃႈၼႃႇ၊ ပေႃးသၼ်ႇထႃႇတိပတိ ပေႃးၵၢင်ၸႂ်ႁဝ်းမီးတႄႉၵေႃႈ ဢမ်ႇပဵၼ်သင်ၵဝ်ၼၼ်ႉ ႁႂ်ႈလႆႈလီၵူႈၸၢတ်ႈ မျၢတ်ႈၵူႈပၢၼ် ၶၢၼ်ပေႃးတေႃႇတိုၵ်းသိုၵ်းၵႃႈ ၽြႃးပဵၼ်ၸဝ်ႈဢရိမိတ်ႉတေႇၼႆ ၼႆတႄႉ ဢဝ်ၵၢင်ၸႂ်ၽႂ်ၵၢင်ၸႂ်မၼ်းဝႃႈၼႆတႄႉၼေႃႈ။ ပေႃးၶႂ်ႈၸဵဝ်းပူၼ်ႉၽႂ်းၽႂ်းၼႆတႄႉၵေႃႈ ႁဝ်းႁဵတ်းၵၢၼ်တြႃးဝိပသ်သၼႃႇၼႆၵေႃႈ မၼ်းပူၼ်ႉလႆႈယူႇ။ ပေႃးဝႃႈၶႂ်ႈၺႃးၽြႃးပဵၼ်ၸဝ်ႈဢရိမိတ်ႉတေႇၼႆၵေႃႈ ႁဝ်းႁဵတ်းၵၢၼ်တြႃး ႁဝ်းၵေႃႈတၢႆပဵၼ်ၽီပဵၼ်သၢင်ၵေႃႈ ႁဝ်းၵေႃႈၸၢင်ႈၺႃးလႆႈ။ မၢင်ၸိူဝ်းမုၼ်ၸဝ်ႈ မၢင်ၸိူဝ်းမၢင်ပႃး မိူၼ်ၼင်ႇၸဝ်ႈသြႃႇမိင်းၵုၼ်းၶဝ် ဢူးဝိသေႇတသရႃႇပိဝုၼ်ႇတၶဝ်ၼႆႉ ယွၼ်းသူးပဵၼ်ၽီၶူင်းလုမ်ႈဢၼ်ၼိုင်ႈၼႆႉ ဢႃႇယုယၢဝ်းၼၼ်ႉၼႆ ၼႆႉလႆႈပႂ်ႉဝႆႈၽြႃးပဵၼ်ၸဝ်ႈဢရိမိတ်ႉတေႇၶဝ် ဝႃႈၸိူင်ႉၼႆၵွၼ်ႇလူး။ ၼႆႉပဵၼ်ၵၢင်ၸႂ်ၽႂ်ၵၢင်ၸႂ်မၼ်း ႁဝ်းဢမ်ႇၸၢင်ႈဝႃႈ၊ ယႃႇပေယွၼ်းသူးၼႆၵေႃႈ ၸဝ်ႈႁဝ်းဢမ်ႇဝႃႈ၊ ယွၼ်းသူးၼႆၵေႃႈ ၸဝ်ႈႁဝ်းဢမ်ႇဝႃႈၼႆ။ ၼႆႉႁဝ်းလူဝ်ႇလႆႈႁူႉဝႆႉၵႃႈ၊ ႁူႉဝႆႉၼႆ ၶႅၼ်းၼႆႉ ဝႆႉႁူႉ ဢဝ်လူဝ်ႇပွင်ႇၸႂ်ၸိူင်ႉၼႆ။ ပေႃးဝႃႈ 64 ဢၼ်ႇတရၵပ်ႈၼႃႇၼေႃႈ တေဢဝ် 10 ၶူပ်ႇၶိုၼ်ႈတေႃႇထိုင်ဢသင်ႇၶေႇ ဢသင်ႇၶေႇလူင်း တေႃႇထိုင် 10 ၼႆႉ ၼႂ်းႁွင်ႈၼိုင်ႈဢၼ်ႇတရၵပ်ႈ ႁဵတ်းၼၼ် ၶိုၼ်ႈၶိုၼ်ႈလူင်းလူင်း 64 ပွၵ်ႈဢေႃႈ ၼႂ်းၵမ်ႇၽႃႇႁဝ်းၼႆႉ ၸင်ႇတေထိုင် တီႈၶၢဝ်းယၢမ်းမၼ်းလူႉ ပေႃးဝႃႈၶၢဝ်းယၢမ်းၸမ်တေလူႉၼႆၵေႃႈ မိူၼ်ၼင်ႇဢၼ်ၸဝ်ႈဝႃႈမိူဝ်ႈၵႆႈၼၼ်ႉၼေႃႈ ၶုၼ်ၽီလေႃးၵပျူႇႁႃႇၶဝ်ၼႆႉ ၽႄၶူၼ်ႁူဝ် ၼုင်ႈသိူဝ်ႈၶူဝ်းလႅင်ႁေၵေႃႈ မိၼ်ၵႂႃႇတၢင်းႁွင်ႇတၢင်းၸၢၼ်း တၢင်းဢွၵ်ႇတၢင်းတူၵ်း ၵႆႁွင်ႉပဝ်ႇ ၵူၼ်းမိူင်းၶူင်းၵၢင်ၶဝ် ထႅင်ႈသႅၼ်ပီမိူင်းၼႆႉ ၽႆးတေလၢင်ႉၵမ်ႇၽႃႇယဝ်ႉ ဢွၼ်ၵၼ်ႁဵတ်းၵၢၼ်လီလႄႈ ႁဵတ်းၵၢၼ်တႃႇၼ သီႇလ သမထ ၽႃႇဝၼႃႇလႄႈ ၼႂ်းဝိပသ်သၼႃႇတႄႉ ဢမ်ႇမီးဢဝ်ၶဝ်ၼႆႉ ဢွၼ်ၵၼ်ဝႆႉၸႂ်လီ ဢွၼ်ၵၼ်ႁဵတ်းၵၢၼ်လီၵေႃႈ ၸင်ႇဝႃႈ ၵူၼ်းႁဝ်းၵေႃႈတၢႆႁေ သင်ႁေ ၵမ်းၼႆႉ ဢွၼ်ၵၼ်ၶိုၼ်ႈမိူဝ်းပဵၼ်မိူင်းၽီ ၵမ်ႈၽွင်ႈၵေႃႈလႆႈသၢၼ်ႁေၵေႃႈ ၶိုၼ်ႈမိူဝ်းၽႅဝ်မိူင်းသၢင်ၼႆႉၼႃႇ တီႈဢၼ်ၽႆးမႆႈၼၼ်ႉၵႃႈ ၸိူဝ်းဢၼ်တူၵ်းငရၢႆး တင်းမူတ်းတင်းသဵင်ႈၼႆႉၵေႃႈ ၵႃႈပဵၼ်သတ်ႉတဝႃႇ ဢၼ်တူၵ်းငရၢႆး တင်းမူတ်းတင်းသဵင်ႈၼၼ်ႉၵေႃႈ ပေႃးထိုင်ၶိင်ႇၶၢဝ်း ၽႆးလၢင်ႉၵမ်ႇၽႃႇမႃးၼႆႉ ၶဝ်ၵေႃႈလႆႈဢွၵ်ႇဢႃႈ ၼေႃႈ လႆႈဢွၵ်ႇမိူဝ်ႈၶၢဝ်းၽႆးလၢင်ႉၵမ်ႇၽႃႇၼၼ်ႉ။ ၼၼ်ႉၵေႃႈ ၵူၼ်းႁဝ်းသတ်ႉတဝႃႇတင်းသဵင်ႈၵေႃႈ မၼ်းၵေႃႈမီးယူႇ ၵုသူဝ်ႇဢၵုသူဝ်ႇ မၼ်းၵေႃႈလေႃးၵၼ် ႁင်းၽႂ်ႁင်းမၼ်းၼႃႇ။ ပေႃးထိုင်ၶၢဝ်းယၢမ်းၼၼ်ႉမႃးၼႆႉၵေႃႈ ဢၵုသူဝ်ႇၶဝ်ၵေႃႈ မၼ်းၵေႃႈ ၸၢႆႇပၼ်ႁေ ၵုသူဝ်ႇၵေႃႈ ၵႂႃႇႁွပ်ႇႁွင်ႉပၼ်ၶဝ် ၶဝ်ၵေႃႈ ပူၼ်ႉဢွၵ်ႇမႃးပဵၼ်ၵူၼ်းပဵၼ်ၽီ ဝႆႉၸႂ်လီ ၶတ်းၸႂ်ၵၢၼ်လီၵေႃႈ ဢွၼ်ၵၼ် ငိၼ်းဝႃႈ ၽႂ်တေလၢင်ႉၵမ်ႇၽႃႇၼႆၵေႃႈ မီးၸႂ်တိုၼ်ႇၽၢၼ်ႇ ၵူဝ်ႁႅင်းၽႃႇမၼ်းၼႆ ၶတ်းၸႂ်ႁဵတ်းၵၢၼ်ၼႆၵေႃႈ ႁဵတ်းၵၢၼ်သမထ တေႁွတ်ႈၽႅဝ်ထိုင်မိူင်းသၢင်ၼႆ။ ဝႃႈၽႂ်တေလၢင်ႉဢဝ်ၼႆၵေႃႈ 64 ဢၼ်တရႃႇၵပ်ႈ တဵမ်မႃးၼႆ ၵၢင်ဝၼ်းၼႆႉ တူၵ်းၵႂႃႇလုၵ်ႈၼိုင်ႈ သမ်ႉၶိုၼ်းဢွၵ်ႇမႃးထႅင်ႈလုၵ်ႈၼိုင်ႈဝႃႈၼႆ။ တူၵ်းၵႂႃႇလုၵ်ႈၼိုင်ႈ ဢွၵ်ႇမႃးထႅင်ႈလုၵ်ႈၼိုင်ႈ ၵမ်းမႃး ဢမ်ႇဢၢႆလိုင်ႈၵၢၼ်လိူင်ႇ ဢၼေႃးတပ်ႉပႃႉ ဢမ်ႇၵူဝ်ၶိူင်ႈလွင်ႈမိူၵ်ႈ။ ၼႆႉပဵၼ်ၵိလေႇသႃႇ 10 ပိူင်ယဝ်ႉ ဝႃႈၼေႃႈ။ လေႃးၽ လမ်ႇမၢၵ်ႈ လူဝ်ႇၵိူဝ်းလၢမ်း၊ တေႃးသ ႁၢႆႉၸႂ်ၸၢမ်းၽိတ်းၸွတ်ႇ၊ မေႃးႁ တူမ်းသုမ်ႇမွတ်ႇလမ်တၼ်၊ မႃႇၼ သမ်ႇပိုဝ်းၶၼ်ၵွင်ႈၶိုၼ်ႈ၊ တိတ်ႉထိ ဢဝ်ၽိတ်းလိုၼ်းၸေးႁဵင်း၊ ဝိသိၵိတ်ႉသႃႇ ယုမ်ႇယူဝ်းယိူင်းဢမ်ႇတႅတ်ႈ၊ ထိၼမိတ်ႉတ ငိုတ်ႈငဝ်ႈပႅတ်ႈၵၢၼ်ႁူင်၊ ဢုတိသ ၵုၵုတ်ႉသ ၸႂ်ပိဝ်ဝူင်ႈၸွတ်ႇၸိုင်ႈ၊ ဢႁိရိၵ ဢမ်ႇဢၢႆလိုင်ႈၵၢၼ်လိူင်ႇ ဢၼေႃးတပ်ႉပႃႉ ဢမ်ႇၵူဝ်ၶိူင်ႈလွင်ႈမိူၵ်ႈ။ ၼႆႉ ၼႆႉပဵၼ်ၵိလေႇသႃႇ 10 ပိူင်ၼႆႉ မၼ်းပဵၼ်ၸိူင်ႉၼႆ။ ၵမ်းၼႆႉ ၽႆးၵိလေႇသႃႇ ဢၼ်ဝႃႈၼႆႉ ဢၼ်ၼႆႉသမ်ႉမႆႈၸိုင်ႁိုင်ၼႄႇ ဝႃႈၽႆးၵိလေႇသႃႇ။ ၼႂ်းၵႃႈၽႆးတင်းသဵင်ႈၼႆႉ ၽႆးၵိလေႇသႃႇၼႆႉၵေႃႈ ဢမ်ႇငၢႆႈငၢႆႈၼႄႇ ဝႃႈၼႆ။ ၸွင်ႇမၼ်းငၢႆႈငၢႆႈႁိုဝ်။ မၼ်းငၢႆႈငၢႆႈ။ ၵႃႈပဵၼ်သတ်ႉတဝႃႇတင်းသဵင်ႈၼႆႉ မၼ်းမႆႈၵူႈၵေႃႉ မႆႈၵူႈၶိင်ႇ မႆႈၵူႈၶၢဝ်း ဝႃႈၼႆ။ လိူဝ်သေ ၽြႃးပဵၼ်ၸဝ်ႈ လိူဝ်သေ ရႁၼ်းတႃႇ လိူဝ်သေ ပၸ်ႉၸေၵပုတ်ႉထႃႇ ဢၼ်ၽႆးၵိလေႇသႃႇမႆႈၼႆႉ မီးသၢမ်ၸဝ်ႈဢႃႈ။ မီးလၢႆၸဝ်ႈၵေႃႈ ပဵၼ်ၽႂ်လၢႆလၢႆ ၽြႃးဢေႇ ပၸ်ႉၸေၵပုတ်ႉထႃႇဢေႇ ၸဝ်ႈရႁၼ်းတႃႇဢေႇ သၢမ်ၸဝ်ႈၼႆႉၵူၺ်း။ လိူဝ်သေၼၼ်ႉတႄႉ ၽႆးၵိလေႇသႃႇၼႆႉ မၼ်းဝႆႉၽႂ်ဝႃႈ လဵၵ်ႉလဵၵ်ႉယႂ်ႇယႂ်ႇ ၼုမ်ႇၼုမ်ႇထဝ်ႈထဝ်ႈၼႆႉ မၼ်းမႆႈၵူႈၵေႃႉယဝ်ႉဝႃႈ။ ၸွင်ႇမႆႈ မႆႈ မႆႈ။ ၵမ်းၼႆႉ ၸိူဝ်းသူၵေႃႈဝႃႈ ႁဝ်းမႃးႁဵတ်းယေႃးၵီႇၼႆႉလူး ၽႆးၵိလေႇသႃႇ ၸွင်ႇမႃးမႆႈ မႃးမႆႈ။ မႃးမႆႈၵေႃႈ မၢင်ပွၵ်ႈမၢင်လႂ်ၼႆႉၼႃႇ ဝူၼ်ႉတူၺ်းလူး ႁဝ်းမႃးၶဝ်ႈ ၶၢဝ်းယၢမ်းၵၢၼ်တြႃးၼႆႉ 10 ဝၼ်းၼႆႉလူး လၢႆဝၼ်း 10 ဝၼ်း။ သြႃႇၸဝ်ႈၶဝ်ဝႃႈ ၶတ်းၸႂ်လႄႈ ၼင်ႈယၵ်ႉတြႃးၼႃႇ လူႇပၼ်လႄႈ တူဝ်ႁဝ်းၼႆႉ ၼေႃႈ ၶတ်းၸႂ်ၸူးၼႆ လူႇလႄႈ မၼ်းပဵၼ်သၽေႃးယုၵ်ႈလႄႈ သၽေႃးၼၢမ်ႇၵူၺ်းၼႆ။ တူဝ်ႁဝ်းၼႆႉ ၸွင်ႇမၼ်းၸႂ်ႈယုၵ်ႈၼၢမ်ႇတႄႉတႄႉႁိုဝ်။ ၸွင်ႇမၼ်းၸႂ်ႈတူဝ်ႁဝ်းတႄႉတႄႉ။ ဢမ်ႇၸႂ်ႈၼႆ ဝႃႈၼႆသေတႃႉ ပေႃးႁဝ်းၼင်ႈတြႃးမႃး ၸဵပ်းမႃးယဝ်ႉၼႆ ဢလူဝ်း ၶႃၵဝ်ၼႆႉ တေႁၵ်းယဝ်ႉၼႆ ၵဝ်ၼႆႉ ၸင်ႇၶဝ်ႈမႃး ဢမ်ႇၶဝ်ႈမႃး။ ပေႃးၼၼ်ၼႆ ပဵၼ်ၽႆးႁၢင်ႈမႃးမႆႈၼႆ ၽႆးတိတ်ႉထိမႃးမႆႈ ဝႃႈၽႆးႁၢင်ႈမႃးမႆႈၵေႃႈ ၽႆးတိတ်ႉထိမႃးမႆႈၼႆ။ ယဝ်ႉ မၢင်ပွၵ်ႈမၢင်ပွၵ်ႈမႃး ၽႆးမေႃးႁ မႃးမႆႈႁဝ်းၵေႃႈမီး။ တၢင်းၼႂ်ၸဝ်ႉၸဝ်ႉ 4 မူင်း ၽွင်းတိုၵ်ႉၼွၼ်းလီၼွၼ်းဝၢၼ် မၼ်းသမ်ႉတွႆႇၸီႉၸီႉ တိုင်ႇ ဝိုင်ႈ ဝိုင်ႈ ဝႃႈတွႆႇၸိူင်ႉၼႆမႃးၼႆ ဢႃးလူဝ်း တိုၵ်ႉၼွၼ်းဝၢၼ်ယူႇၼႆ ၽႆးမေႃးႁ တိုၵ်ႉၶူဝ်ပုမ် ပႆႇၶႂ်ႈလုၵ်ႉၸႃႉႁႃႉ ၼေႃႈ ပႆႇၶႂ်ႈလုၵ်ႉၼႆ တိုၵ်ႉၶႂ်ႈၼွၼ်းၸေႈၽၢဝ်ႇၼၼ်ႉ ၸၢင်ႈႁဵတ်းႁိုဝ်ၼႆ ဢႃးလူဝ်း ၸၢင်ႈႁဵတ်းႁိုဝ် ၵႃႈလႆႈတိုၼ်ႇလုၵ်ႉၼၼ်ႉၼေႃႈ။ ၽႆးမေႃးႁ တိုၵ်ႉၶႂ်ႈၸၼ်ဝႆႉယူႇၼႆ မၼ်းၵေႃႈပဵၼ်ၼႆ။ ယဝ်ႉ မၢင်ပွၵ်ႈမၢင်လႂ် ၽႆးထိၼမိတ်ႉတၼႆႉ တိုၵ်ႉမႃးၸွမ်းမႆႈယေႃးၵီႇႁဝ်းၶဝ်ၼႆႉၼေႃႈ။ ဢၼ်ၸိုဝ်ႈယေႃးၵီႇၼၼ်ႉလႄႈ ႁဝ်းဝႆႉၵွၼ်ႇၼႃႇၼေႃႈ။ ဢၼ်ၸိုဝ်ႈယေႃးၵီႇၼၼ်ႉ ဢၼ်ပဵၼ်ယေႃးၵီႇၼႆႉ မၼ်းၼၢၼ်းၵေႃႈ ပိူဝ်ႈလႆႈလုၵ်ႉၸဝ်ႉႁိုဝ်ၵေႃႈဢမ်ႇႁူႉ မၼ်းၼၢၼ်း တြႃးၵေႃႈ သမႃႇထိတေၶႂ်ႈပူၼ်ႉႁိုဝ်ၵေႃႈဢမ်ႇႁူႉ ငုပ်ႈၼွၼ်း ၼင်ႈၼင်ႈၵေႃႈ ငုပ်ႈၼွၼ်းၼႆ တိၵ်းတိၵ်းၼၼ်ႉၼႃႇ။ ၽႆးသင်မႃးမႆႈ ဝႃႈၼႆ ၸင်ႇပဵၼ်ၽႆးထိၼမိတ်ႉတ ဝႃႈၼႆ။ ၽႆးသင်မႃးမႆႈၵေႃႈ ၽႆးၵိလေႇသႃႇၼႆႉ မၼ်းဝႆႉ မုၼ်ၸဝ်ႈၵေႃႈ ၸွင်ႇမၼ်းဝႆႉ၊ ၼၢႆးၶၢဝ် ၸွင်ႇမၼ်းဝႆႉ၊ ဝႆႉ မၼ်းမႆႈ ပဵၼ်မူၼ်ႈမူၼ်ႈ လႄႈၵေႃႈ မၼ်းၼင်ႈ တြႃး မၢင်ပွၵ်ႈမၢင်လႂ်မႃး ၽႆးဝိသိၵိတ်ႉသႃႇ သမ်ႉမႃးမႆႈၸွမ်းၵွၼ်ႇ ၼေႃႈ။ သြႃႇၸဝ်ႈၶဝ်ဝႃႈ ၸဝ်ႈသုၶမ်းဝႃႈ ၶတ်းၸႂ်လႄႈ ၼင်ႈတြႃးၼႆၼၼ်ႉ ၼင်ႈယၵ်ႉႁိုင်ႁိုင် ယႃႇပေၼိုင် ၸဵဝ်းထိုင်တီႈၽူဝ်ႇမၢၵ်ႈၼႆ။ ပေႃးဝႃႈယဵၼ် ၶတ်းၸႂ်ယဵၼ်တူၺ်း ဢၼ်ယေႃးၵီႇႁဝ်းၶဝ် ၸဵပ်းယူႇၼၼ်ႉ ၸဵပ်းယူႇ ၶိုၼ်ႈယူႇ ၵူၼ်ႈယူႇ လိူဝ်ၸႂ်လိူဝ်ၸႂ် တၢၼ်ႇတေတၢႆၵေႃႈယဝ်ႉ ယဵၼ်တူၺ်းလႄႈ မၼ်းမေႃပူၼ်ႉယူႇ တုၵ်ႉၶဝေႇတၼႃႇလူင်ၼႆႉၼႆႉ ၸဝ်ႈႁဝ်း ၸွင်ႇႁေႃးဢမ်ႇႁေႃး ၸွင်ႇလၢတ်ႈဢမ်ႇလၢတ်ႈ လၢတ်ႈပွၵ်ႈလဵဝ်ၵူၺ်းႁႃႉ ၵမ်းၵမ်း ၵမ်းၵမ်းလၢတ်ႈၵူႈဝၼ်းၼႃႇ ၵမ်းၵမ်းလၢတ်ႈၵူႈဝၼ်းၼႃႇ မၼ်းၸဝ်ႈတႄႉလၢတ်ႈယူႇ ၶႄႉၸႂ်တႄႉ ဢမ်ႇၸႂ်ႈတႄႉ ဢမ်ႇႁူႉၼႆ ၽႆးဝိသိၵိတ်ႉသႃႇ ၸွင်ႇမႃးမႆႈ မႃးမႆႈ ၸဵပ်းပေႃးပဵၼ်ၼၼ်ၼႆ ၸႂ်မဵဝ်းမဵဝ်းမႃးၼႆ ၽႆးဝိသိၵိတ်ႉသႃႇ ၸွင်ႇၶဝ်ႈ ဢမ်ႇၶဝ်ႈမႃး ၼႆ မၼ်းပဵၼ်ၸိူင်ႉၼႆယဝ်ႉ ၸင်ႇဝႃႈ ၽႆးၵိလေႇသႃႇ ၼေႃႈ ၼၼ်ႉ တၢမ်ႇမၼ်းၼႆႉ မၼ်းငၢႆႈငၢႆႈ ယေႃးၵီႇႁဝ်းၶဝ်ဢႃႈၼေႃႈ ၽႆးၵိလေႇသႃႇ တႃႇတေမွတ်ႇပေႉလႆႈၼႆၼႆႉ ႁဝ်းလူဝ်ႇလႆႈၶတ်းၸႂ်တႄႉတႄႉၼေႃႈ။ ပေႃးႁဝ်းႁဵတ်းဢဵၼ်ႁဵတ်းဢေႃၼႆ ၸွင်ႇတေပဵၼ်လႆႈႁိုဝ် ပဵၼ်လႆႈ ၸွင်ႇႁဝ်းတေပေႉလႆႈ တူၺ်းလႆႈ။ ဢၼ်ဝႃႈ ၽႆးၵိလေႇသႃႇၼႆႉ မိူၼ်ၼင်ႇမီးၽႆးထႅင်ႈဢၼ်ၼိုင်ႈ ႁွင်ႉဝႃႈ ၽႆးထိၼ ဝႃႈၼႆ။ ၽႆးသင်ၵေႃႈ ထိၼမိတ်ႉတၼႆႉၵေႃႈဝႃႈၵႂႃႇၼေႃႈ။ ၽႆးထိၼမိတ်ႉတၼႆႉ မၼ်းပဵၼ်ၽႆးသင်ၼႆ ပဵၼ်ၽႆးဢၼ်သုတ်းၼွၼ်းၼၼ်ႉ ဝႃႈၼႆ။ ပဵၼ်ၽႆးသင်ၵေႃႈ ဝႃႈသုတ်းၼွၼ်းမႃး တႃၼွၼ်းၵုမ်ႈမႃးၼႆၵေႃႈ မၼ်းဢမ်ႇႁၼ်သင်ဢဝ်ၵူၼ်းၼႆႉၼေႃႈ မၼ်းၵေႃႈလပ်း ဢူႈတီႈတီႈ ၼႂ်းၵမ်းၼႆႉ ႁဝ်းပဵၼ်ၸိူဝ်းလႂ်ၼႆ ၸိူဝ်းယၢမ်ႈၶဝ်ႈၵၢၼ်တြႃး ဝႃႈၵႄႇၼၼ်ႉၼႃႇၼႃႇ။ ၵမ်ႈၽွင်ႈၵေႃႈလႆႈထၢမ်ၵၼ်ၼႃႇ သူၵေႃႈၶဝ်ႈတြႃးမႃး ဝႃႈလႆႈ ၶႂ်ႈဝႃႈၸမ်လႆႈ 10 ပၢင်ယူႇ တြႃးသူထူးမႃးၸိူင်ႉႁိုဝ်လႃႇ ထူးဢမ်ႇထူးတႄႉၵေႃႈ ဢမ်ႇႁူႉ တေႃႈလဵဝ် ၼင်ႈႁႂ်ႈၵေႃႈ ႁၢင်ႈမေႃၼွၼ်းမႃးၼႆၼေႃႈ။ ၼႆႉ ပိူၼ်ႈႁွင်ႉၽႆးသင်ၼႆ ၽႆးထိၼဝႃႈ ထိၼမိတ်ႉတ။ မီးယေႃးၵီႇသွင်ၵေႃႉ ၶႃၼႃႉလၢၼ် မႃးၼင်ႈတြႃး၊ လၢၼ်ယိင်းသမ်ႉၼင်ႈၽၢႆႇလင်မၼ်း၊ ၼႃႉသမ်ႉၼင်ႈၽၢႆႇၼႃႈမၼ်း။ လၢၼ်ယိင်းၼၼ်ႉ သမ်ႉၼင်ႈတြႃးၵေႃႈ သမ်ႉၶႂ်ႈပဵၼ်တၢင်းၼႂ်းယွၼ်ႇဢိတ်းၵွၼ်ႇၼေႃႈ။ ပေႃးတၢင်းၼႂ်းယွၼ်ႇၵေႃႈ တၢင်းၼွၼ်းယႂ်ႇၼၼ်ႉၼႃႇၼေႃႈ။ တၢင်းၼွၼ်းယႂ်ႇ ဝၼ်းၼင်ႈ ပေႃးၵၢင်ဝၼ်း 1 ၸူဝ်ႈမူင်း မၼ်းၼင်ႈၼႆႉ ၵူမ်ႈလူင်း ၵူမ်ႈလူင်း ဢၼ်ၼႆႉၵွၼ်ႇၼႆႉၼႃႇ။ ၼၼ်ႉပဵၼ်ၽႆးထိၼႁုပ်ႇမၼ်းၼႃႇ၊ ၽႆးထိၼႁုပ်ႇမၼ်းၼႆႉ ၼႃႉမၼ်းသမ်ႉၼင်ႈဝႆႉၽၢႆႇၼႃႈမၼ်းလူး၊ ဢဝ်ၵေႃႈႁူဝ်ၵႂႃႇထိၼႃႈၼႃႈၶဝ် ပဵၼ်ၼႆ မၼ်းႁွင်ႉထိၼၶဝ်ဢၼ်ၼႆႉၼေႃႈ။ ဢဝ်ၵေႃႈႁူဝ်ၵႂႃႇထိၼႃႈၶဝ်ဢိတ်းၼႆႉ ၼႆႉၵေႃႈ ၽႆးထိၼႁုပ်ႇၼၼ်ႉၵႃႈ ၼႆႉၵေႃႈ ယေႃးၵီႇႁဝ်းၶႃႈတွင်း ၽႆးၵိလေႇသႃႇၼႆႉ မၼ်းၵေႃႈမႆႈယူႇ၊ မၼ်းၵေႃႈဢမ်ႇဝႆႉၽႂ် ဢမ်ႇဝဵၼ်ႉဝႆႉၽႂ် လိူဝ်သေၽြႃး ရႁၼ်းတႃႇ ပၸ်ႉၸေႇၵပုတ်ႉထႃႉၼႆႉ။ ၼႆၵေႃႈ ၵူၼ်းႁဝ်းတင်းမူတ်းတင်းသဵင်ႈ သတ်ႉတဝႃႇတင်းမူတ်းတင်းသဵင်ႈၼႆႉ ဢၼ်ၵႂႃႇယူႇ ပႆယူႇ ႁဵတ်းယူႇ သၢင်ႈယူႇ ႁၢင်ႈယူႇ ပွင်ယူႇ သင်ဝႃႈ ၼူၵ်ႉဢွၼ်ႇ ၼူဢွၼ်ႇ ၼႆႇဢွၼ်ႇ ၵႆႇဢွၼ်ႇ ၸွၼ်ႈဢွၼ်ႇ ႁႃၵိၼ်ႁႃယမ်ႉယူႇ ဝၼ်းဝၼ်းၶိုၼ်းၶိုၼ်း ၸိူင်ႉၼၼ်ၼႆႉ မၼ်းၵေႃႈၸွမ်းၽႆးသင်ၼႆႉ မၼ်းၵေႃႈၸွမ်းၽႆးလေႃးၽဢွၼ်ႇၽႂ်မၼ်းဝႃႈ။ ၸွမ်းၽႆးၽႂ်ၵေႃႈ ၽႆးလေႃးၽဢွၼ်ႇ ၶႂ်ႈလႆႈမဵဝ်းၼၼ်ႉ ၶႂ်ႈလႆႈမဵဝ်းၼႆႉ ၼူၵ်ႉဢွၼ်ႇသင် ၶႂ်ႈၵိၼ်မဵဝ်းၼၼ်ႉ ၶႂ်ႈၵိၼ်မဵဝ်းၼၼ်ႉၼႆၵေႃႈ ၵႂႃႇႁႃၵိၼ်တၢင်းတႂ်ႈတၢင်းၼိူဝ်ၼႆႉ မၼ်းၵေႃႈမိူၼ်ၼႆ။ ၵူၼ်းႁဝ်းၵေႃႈမိူၼ်ၼၼ်ၼေႃႈ ၶႂ်ႈလႆႈမဵဝ်းၼၼ်ႉ ၶႂ်ႈလႆႈမဵဝ်းၼႆႉၼႆၵေႃႈ ၵႃႈတီႈလႆႈႁႃလဵင်ႉတွင်ႉၽႂ်လဵင်ႉတွင်ႉမၼ်းၼႆႉ ၼႆႉ မၼ်းလိူဝ်လႆႈၽႆးၵိလေႇသႃႇၼႆႉ ယွၼ်ႉပိူဝ်ႈမၼ်းမႆႈမႃးၼႆၵေႃႈ ပေႃးဝႃႈ ဢမ်ႇဢဝ်ပၼ်မၼ်းမႆႈၽွင်ႈ ဢိတ်းဢိတ်းဢွတ်းဢွတ်းၼႆၵေႃႈ မၼ်းၵေႃႈဢမ်ႇလႆႈ။ ႁဝ်းၵေႃႈမီးတွင်ႉၼႆၵေႃႈ ႁဝ်းၵေႃႈဢမ်ႇသႂ်ႇပၼ်မၼ်း ဢမ်ႇယဵတ်ႈပၼ်မၼ်းၼႆၵေႃႈ မၼ်းၵေႃႈဢမ်ႇလႆႈ။ မၼ်းၵေႃႈၵႃႈတေလႆႈသႂ်ႇပၼ်မၼ်း ႁႃႁွမ်တွမ်လဵင်ႉပၼ်မၼ်းယဝ်ႉၼႆ ၼႆၵေႃႈ တူၺ်းဢဝ်ၵူၼ်းၼႂ်းၵဵင်းတုင်ၸိူဝ်းၼႆႉ ၵႂႃႇႁႃၵႃႉတၢင်ႇတီႈ သီႇလႅၼ်ၵႂႃႇ ပႃႇၽိူင်းမိူင်းၵႆ ၵႂႃႇၵႃႉယူႇၸိူဝ်းၼၼ်ႉၼႆႉ မၼ်းပဵၼ်ၽႆးသင်ၸႂ်ႉၵႂႃႇၼႆ လႆႈဝႃႈပဵၼ်ၽႆးလေႃးၽၸႂ်ႉၵႂႃႇ ဝႃႈပဵၼ်ၽႆးသင်ၸႂ်ႉၵႂႃႇၵေႃႈ ဢမ်ႇၸၢင်ႈႁဵတ်းႁိုဝ်ယဝ်ႉလႄႈ ၸိူဝ်းၼႆႉသမ်ႉပဵၼ်လုၵ်ႈၵဝ်လူး မေးၵဝ်လူးၼႆ ၽႆးတိတ်ႉထိၵေႃႈ ၸွင်ႇႁူႉၸပ်းၸွမ်းႁိုဝ်။ ၽႆးတိတ်ႉထိၵေႃႈ သမ်ႉႁူႉၸပ်းၸွမ်းႁိုဝ်။ ဢေႃႈ ဢၼ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်း ၶူဝ်းႁဝ်းတႄႉတႄႉၼႆၵေႃႈ သမ်ႉႁူႉႁိုဝ်။ ၽႆးမေႃးႁၼႆၵေႃႈ သမ်ႉသုမ်ႇၸွမ်းၼႆ ၼႆၼေႃႈ။ မၢင်ၵေႃႉ ၵႃႉၵႃႉၶၢႆၶၢႆမႃး ၵဝ်ၼႆႉၵေႃႈ ၵႃႉလႆႈၶၢႆလႆႈ မီးၵဝ်ၵေႃႈ ဢဝ်ႁႃလႆႈငိုၼ်းၼမ်ၸိူင်ႉၼႆၼႆ သူၸိူဝ်းၼၼ်ႉ ဢမ်ႇၶႂ်ႈလႃႇႁင်းၼႆ ၽႆးမႃႇၼၼႆၵေႃႈ သမ်ႉမႃးၸွမ်းႁိုဝ်ၼႆ ၽႆးမႃႇၼ ၽႆးတိတ်ႉထိ ၽႆးဝိၸိၵိတ်ႉသႃႇ ၸိူဝ်းၼႆႉၵေႃႈ မၼ်းၵေႃႈႁွမ်ၸွမ်းၵၼ် ဢၼ်ၼိုင်ႈလႄႈဢၼ်ၼိုင်ႈ မၼ်းၵေႃႈၽိုၼ်း 10 လႅမ်ႈၼႆႉ မၼ်းၵေႃႈ ၵဝ်ၵေႃႈႁုမ်ႈမႂ်း မႂ်းၵေႃႈႁုမ်ႈၵဝ် ႁဵတ်းၼႆ မၼ်းၵေႃႈ ဢမ်ႇၸၢင်ႈမွတ်ႇလႆႈငၢႆႈငၢႆႈ မၼ်းၼၼ်ႉ။ ၼႆၵေႃႈ ၽႆးလေႃးၽၼႆႉ ၽြႃးပဵၼ်ၸဝ်ႈ မႃးၸႅၵ်ႇၽႄထႅင်ႈ ၽႆးဢၼ်မႆႈယႂ်ႇလိူဝ်သေပိူၼ်ႈၼႆႉ ပဵၼ်ၽႆးသင် ပေႃးၼႆ မီးၽႆးထႅင်ႈမဵဝ်းၼိုင်ႈဝႃႈ ၼတ်ႉထိ ရႃႇၵ သမမေႃး ဢၵ်ႉၵိ ၼႆႉ ၼႆႉပဵၼ်ၽႆးသင်ၼႆ ၽႆးတၢင်ႇၸိူဝ်ႉတၢင်ႇပိူင်ၼၼ်ႉလႄႈ မၼ်းမႆႈၼႆၵေႃႈ မၼ်းပေႃးဢဝ်ၶၢဝ်းယၢဝ်းဢႃႈ ၽႆးလေႃးၽမႆႈမႃး ဢဝ်ၽႆးတေႃးသမႆႈမႃး ႁဝ်းဝႃႈၸိူင်ႉၼႆလႄႈ ၼေႃႈ ၽႆးတေႃးသႁုပ်ႈႁင်းမႆႈယဝ်ႉ ပေႃးၼႆၵေႃႈ ၵူၼ်းႁဝ်းၼႆႉ မၼ်းပဵၼ်ၸႂ်တေႃးသမႃးၼႆ ဢမ်ႇပေႃးႁိုင် မၼ်းၵေႃႈပေႇၵႂႃႇ။ ၵူၼ်းၼႆႉ ႁႂ်ႈမၼ်းဢွၵ်ႇတေႃးသ သုတ်းဝၼ်းသုတ်းၶိုၼ်းၼႆၵေႃႈ မၼ်းမီးၼေႃႈ။ ယဝ်ႉၵေႃႈ ပေႃးမၼ်းဢမ်ႇႁၼ်ၵေႃႉၼၼ်ႉၵေႃႈ မၼ်းၵေႃႈ တေႃးသမၼ်းၵေႃႈႁၢႆၵႂႃႇ မၼ်းၸၢင်ႈမွတ်ႇၶိုၼ်းၼေႃႈ။ ဢၼ်ၽြႃးပဵၼ်ၸဝ်ႈဝႃႈ ၼတ်ႉထိ ရႃႇၵ သမမေႃး ဢၵ်ႉၵိ ၼႆႉ ၽႆးဢၼ်မႆႈမိူၼ်ၼင်ႇ ၽႆးရႃႇၵၼၼ်ႉ ဢမ်ႇမီးယဝ်ႉဝႃႈ။ ၽႆးရႃႇၵၼၼ်ႉ ပဵၼ်ၽႆးသင်ၼႆ ပဵၼ်ၽႆးတၢင်းႁၵ်ႉဝႃႈၼႆ။ ပဵၼ်ၽႆးသင်ၵေႃႈ ၽႆးတၢင်းႁၵ်ႉၼႆႉ ၽႆးရႃႇၵမၼ်းၼၼ်ႉ မၼ်းပဵၼ်ၽႆးတၢင်းႁၵ်ႉၼႆႉ မၼ်းမႆႈလိူဝ်သေပိူၼ်ႈဝႃႈၼႆ။ ၸဝ်ႈၵျေႃႇၶဝ်ဝူၼ်ႉတူၺ်းလႄႈ ၽႆးတၢင်းႁၵ်ႉဢၼ်ဝႃႈၼၼ်ႉ မၼ်းၸိုင်ၼႆၵေႃႈ ၸိုင်ဝၼ်းၸိုင်ၶိုၼ်းဢၼ်ၼႆႉၼေႃႈ။ ၵမ်ႈၽွင်ႈၼွၼ်း သမ်ႉပေႃးဢမ်ႇလပ်း ႁႂ်ႈၽိုၼ်ႉၵႂႃႇၽိုၼ်ႉၶိုၼ်းၼႆႉ ဝူၼ်ႉၶိုၼ်းတၢင်းႁၵ်ႉၼႆႉ ၽႆးတၢင်းႁၵ်ႉမႃးမႆႈ ႁၵ်ႉလုၵ်ႈ ႁၵ်ႉမေး ႁၵ်ႉၸူႉ ႁၵ်ႉၽူဝ် ႁၵ်ႉၶူဝ်းၶွင် ဢုတ်ႉၸႃႇ ၸိူဝ်းၼၼ်ႉၼႆႉ ပဵၼ်ၽႆးသင်ၼႆ ၼႆႉပဵၼ်ၽြႃးပဵၼ်ၸဝ်ႈႁေႃးဝႃႈ ၼတ်ႉထိ ရႃႇၵ သမမေႃး ဢၵ်ႉၵိ ၼႆႉ ၽႆးဢၼ်မႆႈမိူၼ်ၼင်ႇၽႆးတၢင်းႁၵ်ႉၼႆႉ ဢမ်ႇမီးယဝ်ႉ ဢမ်ႇမီးၽႆးသင်မႆႈလိူဝ်သေၼႆႉ ၽြႃးပဵၼ်ၸဝ်ႈႁေႃးဝႃႈၼႆ။ မၼ်း မၢၼ်ႇမႅၼ်ႈ မၢၼ်ႇမႅၼ်ႈၼႆ ယေႃးၵီႇၶဝ် ဝူၼ်ႉတူၺ်းလူး ၼေႃႈ။ မၢင်ၸိူဝ်းၼႆႉၵေႃႈ ၵွပ်ႈပိူဝ်ႈတၢင်းႁၵ်ႉၼႆၼႆႉၵေႃႈ မၼ်းၵေႃႈ ၾႆးၵေႃႈမႆႈႁေ တႄႉသမ်ႉပေႃးဢမ်ႇယူႇလႆႈၼႆၼေႃႈ၊ ၼွၼ်းၵေႃႈပေႃးဢမ်ႇလပ်း ၵမ်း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  သမ်ႉပေႃးလႆႈထူၺ်ႈၸႂ်လူင် ၽိုဝ်ႉၽိုဝ်ႉယူႇၼၼ်ႉၼႆ ပဵၼ်ၾႆးႁၢင်ႈမႆႈၼႆ။ ၾႆးတၢင်းႁၵ်ႉမႆႈၼႆႉ မႆႈၼႂ်းဢူၵ်းၼႂ်းၸႂ်ၼႆႉ ၽြႃးပဵၼ်ၸဝ်ႈတိုၼ်းႁေႃးဝႆႉ ၾႆးတၢင်းႁၵ်ႉၼႆႉ မၼ်းမႆႈလိူဝ်ႁႅင်းၼႃႇၼႆ။ ၵမ်ႈၽွင်ႈမႆႈ မႆႈ သမ်ႉပေႃးဢမ်ႇၵိၼ်ဢမ်ႇယႅမ်ႉလႆႈၵေႃႈ ပဵၼ်လူး ၸွင်ႇပဵၼ် ဢမ်ႇပဵၼ်။ ၵၢပ်ႈပၢၼ်တေႃႈလဵဝ်တႄႉ ဢမ်ႇႁူႉ မိူဝ်ႈပၢၼ်ၽြႃးပဵၼ်ၸဝ်ႈၼၼ်ႉ ဢၼ်ပဵၼ် ဢုပၵ ၼၼ်ႉၼႃႇ သၢင်ႇလူင်ဢုပၵ ၼၼ်ႉၼႃႇ ၸွင်ႇယၢမ်ႈငိၼ်း။ ဢုပၵ မသႃႇဝႃႇ ၼၼ်ႉ ယၢမ်ႈငိၼ်းၼႃႇ။ ၾႆးတၢင်းႁၵ်ႉမႆႈမၼ်းၼႃႇ မၼ်းၸႂ်ၸပ်းလုၵ်ႈယိင်း မူးသိူဝ်းမသႃႇဝႃႇၼၼ်ႉၼႃႇ ပဵၼ်ဢုပၵ တၵ်ႉၵတွၼ်းလူင်ၼႆႉ မၼ်းၸႂ်ၸပ်းတၢၼ်ႇႁိုဝ်ၼႆႉ ဢႃႇယုမၼ်း သမ်ႉပေႃးလႆႈၵႃႈႁိုဝ်ၼႆ လႆႈ 60 ဢႃႈၼႃႇ။ လႆႈ 10 ဢႃႈ 60 မသႃႇဝႃႇၼႆႉ သမ်ႉလႆႈၵႃႈႁိုဝ် သမ်ႉလႆႈ 16 ဝႃႈၼႆၼေႃႈ။ 60 လႄႈ 16 ၼၼ်ႉ ၸၢင်ႈဝႃႈၵႃႈလႆႈၼေႃႈ။ မၼ်းၵေႃႈၸႂ်ၸပ်းႁေၼၼ်ႉ မၼ်းၵေႃႈ ၾႆးမႆႈမၼ်းၼၼ်ႉ မၼ်းႁၵ်ႉတၢၼ်ႇႁိုဝ်ၼႆ ၼွၼ်းဢဝ်သၢင်ႇၵၢၼ်း ၶဵင်ႈႁူဝ်ၶဵင်ႈတိၼ်မၼ်းၼႆႉ ဢမ်ႇၶၢမ်ႇလုၵ်ႉၼႆ ယူႇလႆႈလၢႆဝၼ်းၼႆ ယူႇလႆႈ 7 ဝၼ်းဝႃႈၼႆၼႃႇ။ မူးသိူဝ်းလူင် ၸင်ႇမႃးထၢမ်ႁဵတ်းႁိုဝ်ၼႆ မၼ်းပွင်ႇဝႃႈ ၵွပ်ႈပိူဝ်ႈႁၼ်လုၵ်ႈယိင်းမႂ်းလႄႈ မၼ်းၵေႃႈလၢတ်ႈသိုဝ်ႈသိုဝ်ႈၼၼ်ႉၼႃႇၼေႃႈ။ ပေႃးဢမ်ႇလၢတ်ႈၵေႃႈ တၵ်းၶမ်ၸႂ်လုမ်းလုမ်း သင်ဝႃႈလၢတ်ႈၵေႃႈ တၵ်းၵႂႃႇတေႃႇ တၵ်းတေယိၼ်းၸူမ်းလုၵ်ႈယိင်းၼုမ်ႇၼၢင်းသၢဝ်ၼေႃႈၼၼ်ႉ ၸဝ်ႈၼေႃႇၶမ်းတႅမ်ႈဝႆႉၼၼ်ႉၼေႃႈ။ ၼၼ်ႉပဵၼ်ၾႆးႁၢင်ႈၼႆႉ ပဵၼ်ၾႆးတၢင်းႁၵ်ႉ ဢမ်ႇၶၢမ်ႇၵိၼ်ၶဝ်ႈ 7 ဝၼ်းၵေႃႈ မၼ်းၵေႃႈႁဵတ်းၼႆၼေႃႈ။ ၵမ်ႈၽွင်ႈၶၢမ်ႇတၢႆတၢင်ၵၼ်ၵေႃႈမီးဢႃႈၼေႃႈ။ ၵွပ်ႈပိူဝ်ႈဢမ်ႇလႆႈမၼ်းၼႆလႄႈ ၵေႃႈၶၢမ်ႇတၢႆပႅတ်ႈ မိူၼ်ၼင်ႇၸိူင်းၶုၼ်သၢမ်လေႃးၼၢင်းဢုပဵမ်ႇၶဝ်ၸိူဝ်းၼၼ်ႉၼႃႇ ၵေႃႈပဵၼ်ၵွပ်ႈၽင်လႆႈတၢႆၼင်ႇၵၼ် ၵွပ်ႈပိူဝ်ႈၾႆးတၢင်းႁၵ်ႉဢႃႈ။ မိူၼ်ၼင်ႇငဝ်း သျၵ်ႉသပီးယႃးၶဝ်တႅမ်ႈမႃး ရူဝ်ႇလႄႈၵျူးလႅတ်ႉၶဝ်ၸိူဝ်းၼၼ်ႉ လႆႈတၢႆၼင်ႇၵၼ်ၼႆႉ ပဵၼ်ၵွပ်ႈၸိူင်ႉသင်ၼႆ ၵွပ်ႈပိူဝ်ႈၾႆးတၢင်းႁၵ်ႉဝႃႈၼႆ။ တေႃႇပေႃးထဝ်ႈဢဝ်ၵေႃႈ ၾႆးဢၼ်ၼႆႉၼႆႉ မၼ်းမွတ်ႇလႆႈဝႃႈ ၸွင်ႇမွတ်ႇလႆႈႁိုဝ်။ မွတ်ႇလႆႈ တူၺ်း ၼၢႆးၵွင်ႈၼႆႉ ၽူဝ်မၼ်းပဵၼ်ၶီႈလဝ်ႈဝႃႈၼႆ။ ၽူဝ်ပဵၼ်ၶီႈယၢင်ႇၼေႃႈ။ ပေႃးမဝ်းလဝ်ႈမႃးၼႆၵေႃႈ တႃမိုဝ်းႁမ်ႉၼႃႈၽၢၵ်ႇမၼ်း သူတ်ႇၵူႈဝၼ်းဝႃႈၼႆၼေႃႈ။ တႃမိုဝ်းႁမ်ႉၼႃႈၽၢၵ်ႇမၼ်း သူတ်ႇၵူႈဝၼ်း လႆႈႁႆႈၵူႈဝၼ်း ၵူႈဝၼ်းဝႃႈ တုၵ်ႉၶ သမ်ႉဝႃႈဢမ်ႇႁၵ်ႉၵေႃႈ သမ်ႉၸၢင်ႈႁဵတ်းႁိုဝ်ၼႆ ၵွပ်ႈပိူဝ်ႈၾႆးတၢင်းႁၵ်ႉ မီးဝႆႉလႄႈ ၼႃႈၽၢၵ်ႇမၼ်းသူတ်ႇၵေႃႈ ၵႃႈလႆႈႁၵ်ႉၽူဝ် ဢမ်ႇၸၢင်ႈႁဵတ်းႁိုဝ်ပႅတ်ႈၵၼ် သမ်ႉပေႃးလႆႈၵၼ် ဢဝ်ၵၼ်မႃးႁိုင်ဢေႃႈ။ ၽူဝ်ပဵၼ်ၶီႈလဝ်ႈၵေႃႈ ၵႃႈလႆႈႁၵ်ႉလႄႈ ထိုင်ၼင်ႇဝၼ်းမႃး ၽူဝ်ၼႃႇ တၢႆပႅတ်ႈယဝ်ႉၵေႃႈမႄႈ ၽူဝ်တၢႆပႅတ်ႈႁေ ၵူၼ်းၸွမ်းႁိမ်းႁွမ်းၵေႃႈ သမ်ႉဝႃႈ ၼၢင်းဢိူၺ်း ၼႆႉမႂ်းၵေႃႈ ပူၼ်ႉဝူတ်ႈမႂ်းဢေႃႈ၊ ၽူဝ်မႂ်းၵေႃႈ ဢမ်ႇလႆႈႁႅမ်မႂ်းဢေႃႈ ၵမ်းၼႆႉ ၼႃႈၽၢၵ်ႇမႂ်းၵေႃႈ တေဢမ်ႇလႆႈသူတ်ႇဢေႃႈ ၼႆ မၼ်းၵေႃႈ လွင်ႈၸူမ်းဝႆႉဢေႃႈ ၵမ်းၼႆႉၼေႃႈ။ ဢေႃႈ ၵမ်းၼႆႉ ၼႃႈၽၢၵ်ႇၵဝ် တေဢမ်ႇလႆႈသူတ်ႇဢေႃႈ ၼႆ ႁဵတ်းၼၼ်ၼႆ ယူႇၵႂႃႇ ထၢင်ႇဝႃႈ တေလိုမ်း တေလိုမ်းၼႆ သမ်ႉဢမ်ႇလိုမ်းၵေႃႈဝႃႈၼႆ ၶိင်းလူင်တၢႆၵႂႃႇၵေႃႈ သမ်ႉဢမ်ႇလိုမ်း။ ထိုင်ၼင်ႇဝၼ်းမၼ်းၼၼ်ႉ တိုၵ်ႉၵႂႃႇႁဵတ်းသင်ၵေႃႈ ဢမ်ႇႁူႉၵႂႃႇ ၵႂႃႇယူႇတႂ်ႈတူၼ်ႈမႆႉ ၵႃသမ်ႉမႃးၸပ်း ၵိင်ႇမႆႉႁႅင်ႈ ႁႂ်ႈမၼ်းတူၵ်းၽတ်းသႂ်ႇၼႃႈၽၢၵ်ႇၶိုၼ်းဝႃႈၵမ်းၼႆႉၼေႃႈ။ ၽိူဝ်ႇမႃးတူၺ်းၼႃႈၽၢၵ်ႇသူတ်ႇဢေႃႈ မၼ်းၵေႃႈႁႆႈဝႃႈၵမ်းၼႆႉ။ ၵူၼ်းႁိမ်းဝၢၼ်ႈမႃးတူၺ်းမၼ်းႁဵတ်းသင်ၼႃႇ မႃးသမ်ႉႁႆႈႁႅင်းလၢၼ်ႇ ၼႃႈၽၢၵ်ႇမၼ်းသူတ်ႇ ယင်းဢမ်ႇပေႃးသူတ်ႇႁႅင်း တူၺ်းတႄႉတႄႉ ဢမ်ႇၵႃႈႁိုင်ၵေႃႈလူးၼႆႉ ၵမ်းမၼ်းမၼ်းတေႁၢႆ ၸႂ်ႈယူႇ မၼ်းၸဵပ်းၼႆၵေႃႈႁႆႈ ၼႆၵေႃႈ ၶုၵ်းၸႂ်လႆႈၶိင်းလူင်ၵေႃႈႁႅမ်မႃး ဝႃႈၸိူင်ႉၼႆ။ တႄႇဝႃႈ ၽႆးတၢင်းႁၵ်ႉ ဢၼ်ဝႃႈၸွင်ႇမၼ်းငၢႆႈငၢႆႈ တိုၵ်ႉၵႂႃႇၸွမ်းၶုၵ်းၸႂ်လႆႈၶိုၼ်းယူႇၼႆၼေႃႈ။ ဢၼ်ႁဝ်းလႆႈႁၵ်ႉၽူဝ်ႁဝ်း လႆႈႁၵ်ႉလုၵ်ႈႁဝ်း မေးႁဝ်း ၸိူင်ႉၼႆ ႁဝ်းၵႂႃႇၶၼ်ၶိုၼ်းၼႆၵေႃႈ မၼ်းၶိုၼ်းမႃးမႆႈ ၸိုင်ဝၼ်းၸိုင်ၶိုၼ်း 10 ပီယၢဝ်း 20 ပီႁိုင် တေႃႇထိုင် ပေႃးထဝ်ႈႁူဝ် ပေႃးသၢင်ႈငႃး ပေႃးသွၼ်ႇ ဢၼ်ၼႆႉၵေႃႈ ၽႆးတၢင်းႁၵ်ႉ ဢၼ်ဝႃႈၼႆႉ ၸွင်ႇမၼ်းမွတ်ႇလႆႈငၢႆႈငၢႆႈ မွတ်ႇလႆႈ ၸိုင်ဝၼ်းၸိုင်ၶိုၼ်း ဢမ်ႇဝႃႈၵူၼ်း ဢမ်ႇဝႃႈသတ်း ၸွမ်းလိူဝ်သေသတ်း ၼႂ်းၸႃႇတၵၼၼ်ႉ မီးပႃသွင်တူဝ်ဝႃႈ ပႃပေႃႉတူဝ်ၼိုင်ႈႁေ သမ်ႉထႅင်ႈပႃမႄႈတူဝ်ၼိုင်ႈ။ ယဝ်ႉၵေႃႈ ပႃပေႃႉတူဝ်ၼႆႉ မၼ်းၵေႃႈႁၵ်ႉပႃမႄႈၼႆႉတႄႉတႄႉဝႃႈဝႃႈ။ ပႃမႄႈၵႂႃႇတၢင်းလႂ်ၵေႃႈ မၼ်းၵေႃႈၵႂႃႇၸွမ်း။ ပႃမႄႈတေၵႂႃႇၵေႃႈ မၼ်းၵေႃႈႁၵ်းၼၢမ်ႇၽၢတ်ႇလႆႈပႃမႄႈ ၵမ်းၵႅတ်ႇၼႃႈႁေ ၵႅတ်ႇလင်ႁေ ၵႅတ်ႇၶၢင်ႈႁေၼႆၼေႃႈ။ မၼ်းၵေႃႈၽၢတ်ႇလႆႈ ဝႃႈၽႆးရႃႇၵၼႆႉ ၼတ်ႉထိရႃႇၵ သမ္မေႃး ဢၵ်ႉၵိ ၽြႃးပဵၼ်ၸဝ်ႈႁေႃးမႃးဝႃႈၼႆႉ ၽႆးရႃႇၵၼႆႉ ၼႆၵေႃႈ ၼႂ်းၼမ်ႉၵေႃႈၸွမ်းမႆႈ ၸွင်ႇမႆႈမႆႈ မႆႈ ပႃယူႇၼႂ်းၼမ်ႉ တိုၵ်ႉၸွမ်းမႆႈယူႇၼႆၼႆႉ ၸွင်ႇမၼ်းႁႅင်း ႁႅင်း ႁႅင်းၼေႃႈ ၽႆးတၢင်းႁၵ်ႉၼႆႉ ပႃတူဝ်ၼၼ်ႉၵေႃႈ မၼ်းၵေႃႈၽၢတ်ႇလႆႈပႃမႄႈ ၵႂႃႇၸွမ်းပႃမႄႈ ဝၼ်းဝၼ်းၶိုၼ်းၶိုၼ်း ထိုင်ၼင်ႇပွၵ်ႈ ပႃမႄႈၼႆႉၵႂႃႇၵေႃႈ ၵႂႃႇႁၼ်တီႈငွၵ်းဢၼ် ပႃမႄႈၵႂႃႇဢၼ်တၢင်းဢၼ်တၼ်းႁၼ် တမ်ႇငႃးၼႆႉ ဢဝ်ၶႄဝၢၼ်ႇမႃး ပႃမႄႈၵေႃႈ လတ်းသၢႆႉပႆၼႆၵေႃႈ ပၢႆႈပႅတ်ႈၽႂ်းၽႂ်း ပႃမႄႈၼႆႉ ပူၼ်ႉပႅတ်ႈယဝ်ႉ။ ပႃပေႃႈၼႆႉ မၼ်းၵေႃႈမဝ်းတၢင်းႁၵ်ႉပႃမႄႈ မၼ်းၵေႃႈ မၼ်းတၼ်းႁၼ် တမ်ႇငႃႈဢဝ်ၶႄႇဝၢၼ်ႇမႃး ဢဝ်ၸုပ်ႉၸုပ်ႉသႂ်ႇႁူဝ်မၼ်းပႆလႄႈ တမ်ႇငႃႈၺွပ်းလႆႈမၼ်းပႆလႄႈ ၸၼ်မၼ်းၵေႃႈ လၵ်ႉပၵ်းဢႃႈ ၼႂ်းၶႄႇ မၼ်းၵေႃႈၶမ်ယူႇၼႂ်းၶႄႇ တဵၼ်ႈၽပ်ႉၽပ်ႉ။ တမ်ႇငႃႈၵေႃႈ မႃးဢဝ်ဢွၵ်ႇႁေ ယဝ်ႉၵေႃႈ မၼ်းသမ်ႉတူဝ်ယႂ်ႇဝႆႉတၢၼ်ႇတၢၼ်ႇၵေႃႈ တမ်ႇငႃႈၵေႃႈ မိူဝ်ႈၼႆႉ လႆႈပႃလူင်တူဝ်ၼႆႉ တေလႆႈၵိၼ်မၼ်းၼေႃႈ ၼႆၵေႃႈ ဢဝ်မႃးဝႆႉၼိူဝ်ႁၢတ်ႇသၢႆးၵေႃႈ မၼ်းၵေႃႈတဵၼ်ႈ တဵၼ်ႈ တဵၼ်ႈၵေႃႈ မၼ်းၵေႃႈဢမ်ႇပႄႉတဵၼ်ႈၼႆ မၼ်းၵေႃႈယူႇ ထူၺ်ႈၸႂ်မၼ်း ယၢပ်ႇၵၢင်ႉၵေႃႈ မေႃႈၽၵ်းၽၵ်းဢေႃႈ။ ပိူၼ်ႈသႂ်ႇၾႆးဝႆႉ လုၵ်ႉႁုၼ်ႇႁုၼ်ႇၼႆ တေၸီႇမၼ်း တေပိင်ႈမၼ်းၵိၼ်။ တမ်ႇငႃႈၶဝ် ဝိတ်ႉမႆႉလႅမ်လႅမ် ႁႂ်ႈၵေႃႈပၵ်းဝႆႉၵေႃႈ တေပၵ်းသူပ်းမၼ်းႁေ တေဢဝ်မၼ်းတၢႆၼႆ။ ပႃတူဝ်ၼႆႉႁႆႈၼႃႇၼႆႉ ပႃပေႃႈတူဝ်ၼႆႉႁႆႈၼႆ ၵူၼ်းႁၢတ်ႇသၢႆးၼႆႉ ၼေႃႇ ပုတ်ႉထၸဝ်ႈသမ်ႉမႃးႁၼ်မၼ်းဝႃႈ ၼေႃႇ ပုတ်ႉထၸဝ်ႈႁဝ်းၼႆႉ သမ်ႉမီးၺၢၼ်ႇသမေႃး ႁူႉၸၵ်းၵႂၢမ်းပႃဝႃႈ သမ်ႉႁူႉၵႂၢမ်းၼူၵ်ႉၵႂၢမ်းၼူ ၵႂၢမ်းသတ်ႉတဝႃႇၼႆႉ ႁူႉမႃးတူၺ်းပႃတူဝ်ၼႆႉ ဢေႃႈ ပႃတူဝ်ၼႆႉ လၢတ်ႈၵႂၢမ်းတူဝ်ၼႆႉၼႆ မႃးထွမ်ႇတူၺ်း။ ၼေႃႇ ပုတ်ႉထၸဝ်ႈမႃးလၢတ်ႈတေႃႇမၼ်း ပႃတူဝ်ၼႆႉ မႃးႁႆႈသင် ပိူၼ်ႈသႂ်ႇၾႆးႁေ ပိူၼ်ႈဢဝ်မႃးတၢႆလႄႈ မႃးႁႆႈႁႃႉ ဢမ်ႇၸႂ်ႈ ၼႆဝႃႈၼႆၼေႃႈ။ ပိူၼ်ႈတေဢဝ်မႆႉလႅမ်လႅမ် ပၵ်းသူပ်းမႃးႁေ ပိင်ႈၵိၼ်မႃး ၵူဝ်လႆႈတၢႆလႄႈ မႃးႁႆႈႁႃႉ ဢမ်ႇၸႂ်ႈ ၼႆဝႃႈၼႆ တေလူဝ်ႇၼေႃႈ။ မႃးႁႆႈၵွပ်ႈပိူဝ်ႈသင်လႃႇၼႆ မၼ်းႁႆႈၵွပ်ႈသင်ၼႆ မၼ်းဝႃႈ ၼႆဝႃႈ မၼ်းလႆႈႁၵ်ႉပႃမႄႈတူဝ်ၼိုင်ႈ မၼ်းၵေႃႈဝႃႈ လႆႈဝႃႈဝႆႉ ႁၵ်ႉၵေႃႉလဵဝ် ႁၵ်ႉၵေႃႉလဵဝ် ၼႆၼေႃႈ ႁၵ်ႉတူဝ်လဵဝ် ႁၵ်ႉတူဝ်လဵဝ်ၼႆ တေႃႈလဵဝ်ၼႆႉ ၼႆဝႃႈ တမ်ႇငႃႈၶဝ်ၺွပ်းၵဝ်လႆႈမႃးၼႆ သမ်ႉတေဢဝ်ၵဝ်တၢႆၼႆ ၼႆၵေႃႈဢမ်ႇၵူဝ်တၢႆၼႆဝႃႈ ဢၼ်ၵဝ်ၵူဝ်ၼႆႉ ၵူဝ်ႁင်ၼႆ ၵူဝ်ပႃမႄႈထၢင်ႇၽိတ်းၵဝ်ၼႆဝႃႈၼႆၼေႃႈ။ ဢၼ်လူဝ်ႇ ႁႂ်ႈတၢင်းႁၵ်ႉၼႆႉ ငၢႆႈငၢႆႈၼေႃႈ။ ၵူဝ်ပႃမႄႈထၢင်ႇၽိတ်းဝႃႈၸိူင်ႉႁိုဝ်ၼေႃႈ။ ပုတ်ႉထထၢင်ႇ ၵူဝ်ပႃမႄႈဝႃႈ ပႃပေႃႈတူဝ်ၼႆႉ မီးၵတိသဵတ်ႈၸႃႇ ႁႂ်ႈဝႃႈႁၵ်ႉတူဝ်လဵဝ် ႁၵ်ႉတူဝ်လဵဝ်ၼႆ ၵႂႃႇၸွမ်းတႄႉတၢင်ႇတူဝ်ယူႇ မႃးၸွမ်းႁဝ်းၼႆ ၵူဝ်မၼ်းဢမ်ႇႁူႉတမ်ႇငႃႈၺွပ်းလႆႈၵဝ် ၵူဝ်မၼ်းထၢင်ႇၽိတ်း ၼႆၼႆႉၼေႃႈ။ ပုတ်ႉထၸင်ႇဝႃႈ ၶႂ်ႈယုမ်ႉၶႂ်ႈၶူဝ်ႁေဢေႃႈ ပႃတူဝ်ၼႆႉ ၸင်ႇဝႃႈယွၼ်းဢဝ်ငိုၼ်းၼႆႉ သိုဝ်ႉဢဝ်တီႈတမ်ႇငႃႈၶဝ်ၼၼ်ႉ ယွၼ်းၵႃႈႁိုဝ်ၵေႃႈ ၼေႃႈ ပုတ်ႉထၸဝ်ႈၵေႃႈဢမ်ႇသေလႃႈ ယဝ်ႉၵေႃႈဢဝ်ငိုၼ်းပၼ်ၶဝ်ဢေႃႈ ၶိုၼ်းဢဝ်ၽူတ်ႇဢဝ်ပႃတူဝ်ၼၼ်ႉၼႆႉ ပွႆႇၶဝ်ႈၼႂ်းၶိုၼ်းၼႂ်းၼမ်ႉ ၼႆဝႃႈၼႆၼေႃႈ။ ၸင်ႇဝႃႈၽႆးတၢင်းႁၵ်ႉ ဢၼ်ဝႃႈၼၼ်ႉ ၼႂ်းၼမ်ႉၵေႃႈမႆႈ ၼိူဝ်ၵွင်းၵေႃႈမႆႈ ၼိူဝ်လွႆၵေႃႈမႆႈ ပေႃးဝႃႈမီးတူဝ်မီးၸႂ်ၼႆႉ ဢၼ်ပဵၼ်ၽႆးရႃႇၵ ၽႆးလေႃးၽ ၸိူဝ်းၼႆႉၼႆႉ မၼ်းၵေႃႈမႆႈၸိုင်ႁိုင်တႄႉတႄႉ ၸင်ႇဝႃႈ လိူတ်ႇၸႂ် လိူတ်ႇဢူၵ်း လိူတ်ႇၸႂ် မႆႈဢူၵ်းမႆႈၸႂ် ဢၼ်ဝႃႈၼၼ်ႉ ၼႆႉပဵၼ်ၽႆးသင်ၼႆ ၼႆႉပဵၼ်ၽႆးၵိလေႇသႃႇဝႃႈ ပဵၼ်ၽႆးသင်ၵေႃႈ ၽႆးၵိလေႇသႃႇၼႆႉ ၸင်ႇဝႃႈ မၼ်းၵေႃႈမႆႈႁဝ်း ဝၼ်းဝၼ်းၶိုၼ်းၶိုၼ်းၼႆႉ မၼ်းၵေႃႈဢမ်ႇပူၼ်ႉလွတ်ႈလႆႈ တႃႇတေတိုၵ်းပေႉမၼ်းလႆႈ တႃႇတေမွတ်ႇမၼ်းလႆႈၼႆတႄႉ မၼ်းမီးၵၢၼ်ဝိပသ်သၼႃႇၵမ်ႇမထၢၼ်းတြႃးၼႆႉၵူၺ်းယဝ်ႉ။ မိူၼ်ၼင်ႇယေႃးၵီႇႁဝ်းၶဝ် မႃးၶဝ်ႈၵၢၼ်တြႃး ဢဝ်လူမ်းၶဝ်ႈလူမ်းဢွၵ်ႇ ၸႂ်သတိႁဝ်းၸပ်းတီႈလူမ်းၶဝ်ႈလူမ်းဢွၵ်ႇဝႆႉ တူဝ်ၼိမ်ၸႂ်ၼိမ်ဢေႃႈ။ ဝႃႈႁဝ်းၶဝ်ႈၼႆၵေႃႈ ႁဝ်းႁူႉ ဢွၵ်ႇၼႆၵေႃႈ ႁဝ်းႁူႉ ဢၢၼ်ႇၸွမ်းၼိုင်ႈ ၶဝ်ႈယဝ်ႉဢွၵ်ႇယဝ်ႉၼိုင်ႈ ပေႃးႁဵတ်းၸိူင်ႉၼၼ်မႃးၼႆ ၸႂ်လေႃးၽၵေႃႈဢမ်ႇပဵၼ် ၸႂ်တေႃးသၵေႃႈယဵၼ်ၵႂႃႇၼႆ ပဵၼ်မႃးၸႂ်သမႃႇထိ ၸႂ်ၼိမ်ဢေႃႈ။ ၸင်ႇဝႃႈ တူဝ်ၼိမ် ၸႂ်ၼိမ် ၸိမ်ၺၢၼ်ႇၼႆ လူဝ်ႇၶိုၼ်းဢဝ်ၺၢၼ်ႇၶိုၼ်းၸိမ်တူၺ်းၼႂ်းတူဝ်ႁဝ်းၼႆႉ ဝႃႈၸိူင်ႉၼၼ်ၵေႃႈ ႁဝ်းၸင်ႇတေႁူႉပွင်ႇမႃး လွင်ႈဝႃႈၼႂ်းတူဝ်ႁဝ်းၼႆႉ မၼ်းမၼ်ႈၵိုမ်းၼႆႉ မၼ်းၸဵပ်းမႃးၼႆၵေႃႈ ႁဝ်းၸင်ႇလူဝ်ႇမီးသတိတြႃးၸွမ်းၼၼ်ႉၼႃႇ။ ယႃႇပေဝႃႈၵဝ် ၵဝ်ၼႆ ယႃႇပေဝႃႈဢေႃႈ။ ပေႃးဝႃႈတိုၵ်ႉဝႃႈၵဝ် ၵဝ်ၼၼ်ႉ ၽႆးတိတ်ႉထိၼႆႉ သမ်ႉၶိုၼ်းမႃးၸွမ်းဝႃႈၼႆၼႃႇ။ ယေႃးၵီႇႁဝ်းၶဝ်ၼင်ႈတြႃး ပေႃးတိုၵ်ႉဝႃႈ ပဵၼ်တူဝ်ၵဝ် ၶွင်ၵဝ် မိူဝ်ႈႁဝ်းၼင်ႈတြႃးၼႆႉတႄႉ ႁဝ်းလူဝ်ႇလႆႈတႅပ်းလႆႈဝႃႈ ႁဝ်းလူဝ်ႇဝႃႈ မၼ်းပဵၼ်ယုၵ်ႉႁဵၼ်းၼၢမ်ႇၵူၺ်း ႁဝ်းလူဝ်ႇလႆႈတႅပ်းတတ်းၸႂ်ၸိူင်ႉၼႆၵႂႃႇ။ ပေႃးတိုၵ်ႉဝႃႈပဵၼ်ၵဝ် ၵဝ် ၵဝ်ၼႆ တိၵ်းတိၵ်းတႄႉ မၼ်းတေၵႆတြႃးဝႃႈ မၼ်းဢမ်ႇႁတ်းၸုၼ်ႉလႆႈဝႃႈၼႆ။ ပေႃးတိုၵ်ႉဝႃႈၵဝ် ၵဝ်ၼႆ ၸွင်ႇတေၸုၼ်ႉလႆႈ ၸုၼ်ႉလႆႈ။ တီႈတႄႉမၼ်း မၼ်းပဵၼ်သၽေႃးတြႃး ယုၵ်ႉႁဵၼ်းၼၢမ်ႇတြႃးၵူၺ်းၼႆ မၼ်းဢမ်ႇၵဵဝ်ႇသင်ႁဝ်း။ ပေႃးဝႃႈပဵၼ်ၵဝ်ၼႆ ယႃႇပေၸဵပ်းၼႆၵေႃႈ မၼ်းတေဢမ်ႇၸဵပ်းၼႃႇ။ ပေႃးဝႃႈပဵၼ်ၶွင်ၸဝ်ႈၵဝ်ႇတႄႉတႄႉၼေႃႈ။ ယႃႇပေၼႃၼႆၵေႃႈ မၼ်းတေဢမ်ႇၼႃ ႁၢႆလႄႈၼႆၵေႃႈ မၼ်းတေႁၢႆၵမ်းလဵဝ်။ ၼႆႉၸွင်ႇမၼ်းပဵၼ်ၸိူင်ႉၼၼ် မၼ်းပဵၼ်ဢေႃႈ မၼ်းပဵၼ်ယူႇႁင်းၵူၺ်းမၼ်းၼႃႇ။ ႁဝ်းသမ်ႉတေၵႂႃႇဝႃႈၵဝ်ၸဵပ်းၼႆၼႆႉ မၼ်းၽိတ်းဢေႃႈဝႃႈ။ မိူဝ်ႈႁဝ်းၼင်ႈတြႃးၼႃႇ ၵွပ်ႈပိူဝ်ႈၸိူင်ႉၼၼ် ယႃႇပေတိတ်းၵဝ်ဝႃႈၼႃႇ ယႃႇပေတိတ်းသင်ၵေႃႈ ယႃႇပေတိတ်းၵဝ်ၼႆ။ မီးၸဝ်ႈပႃးၼိုင်ႈ မၼ်းၵေႃႈပဵၼ်ပုၵ်ႉၵူဝ်ႇၼင်ႈၵျွင်းၼႆၵေႃႈမႄႈ သထေးႁိူၼ်းၼိုင်ႈ သမ်ႉၵႂႃႇသူင်ႇၶဝ်ႈသွမ်းၽၵ်းသွမ်းမၼ်း ၵူႈဝၼ်းၵူႈဝၼ်း။ မၢင်ဝၼ်းၵေႃႈ သထေးလူင်ၵႂႃႇသူင်ႇ၊ မၢင်ဝၼ်းၵေႃႈ ၼၢႆးသထေးၵႂႃႇသူင်ႇ၊ မၢင်ဝၼ်းၵေႃႈ လုၵ်ႈၸၢႆးသထေးၵႂႃႇသူင်ႇ၊ မၢင်ဝၼ်းၵေႃႈ လုၵ်ႈယိင်းသထေး ဢၼ်ပဵၼ်သၢဝ်ၼၼ်ႉ ၵႂႃႇသူင်ႇ ၼႆၼၼ်ႉၼႃႇ။ မီးဝၼ်းၼိုင်ႈ လုၵ်ႈသၢဝ်မၼ်းၼႆႉ ၵႂႃႇသူင်ႇၵႅင်ႉသွမ်းႁေ မၼ်းၵေႃႈထၢမ်ၸဝ်ႈသြႃႇလူင်ၼၼ်ႉ၊ ၸဝ်ႈသြႃႇၼႆ၊ ၸဝ်ႈသြႃႇ ႁဵတ်းသင်ၶႃႈၼႆ၊ ၵဝ်ယဵပ်ႉသၢင်ႇၵၢၼ်းၵဝ်ၼႆလႄႈ။ မၼ်းၸဝ်ႈဝႃႈ ယဵပ်ႉသင်ၵေႃႈ ယဵပ်ႉသၢင်ႇၵၢၼ်းၵဝ်ၼႆ။ ဢေႃႈ မႅဝ်းဢွၼ်ႇၸိူဝ်းၼႆႉၶႃႈၼႃႇ ပဵၼ်မႅဝ်းၽႂ်ၼႆ။ ၸဝ်ႈသြႃႇဝႃႈ မႅဝ်းၵဝ် ၼႆၼေႃႈ။ မႃဢွၼ်ႇၸိူဝ်းၼႆႉၶႃႈလူး မႃၵဝ် ၼႆ မုၼ်ၸဝ်ႈၼႆႉဝႃႈၸိူင်ႉၼႆၼေႃႈ။ ဢေႃႈ ယၢမ်းမွင်းၸိူဝ်းၼႆႉၶႃႈလူး ယၢမ်းမွင်းၵဝ်၊ တိုၵ်ႉသႂ်ႇၶူဝ်းၸိူဝ်းၼႆႉလူး တိုၵ်ႉသႂ်ႇၶူဝ်းၵဝ် ၼႆၼေႃႈ။ ၸွင်းၼႆႉလူး ၸွင်းၵဝ် ၼႆ ၸီႉၸေႇၸိူဝ်းၼႆႉလူး ၸီႉၸေႇၵဝ် ၼႆ မုၼ်ၸဝ်ႈပဵၼ်ၵဝ်မူတ်း ဢမ်ႇၸႂ်ႈၵမ်းၼႆ။ ၸီႉၸေႇၵဝ် သၢင်ႇၵၢၼ်းၵဝ် ၶူဝ်းၵဝ် ၼႆ ဝႃႈၸိူင်ႉၼႆ တီႈဝႃႈ ဢၼ်ၼႆႉၵေႃႈ သမ်ႉယၢမ်ႈၶဝ်ႈၵၢၼ်တြႃးမႃး။ ဢေႃႈ ၸဝ်ႈသြႃႇၼႆႉ တိုၵ်ႉဝႃႈၵဝ် ၵဝ် ၵဝ် တိၵ်းတိၵ်း လူင်တိုၵ်ႉပဵၼ် တိုၵ်ႉဝႃႈၵဝ် ၵဝ် တိၵ်းတိၵ်းၼႆ ပႆႇၸႂ်လၢႆးၼႆ။ ဢၼ်ၼႆႉၵေႃႈ ၸင်ႇဝႃႈ ဢေႃႈ လီၶႃႈ ၸဝ်ႈသြႃႇ ၵူၼ်းၼႆႉၵေႃႈ ၶႃႈၼၢင်းယွၼ်းၶၢမ်ႇမဵတ်ႉတႃႇၶႃႈၼႆ။ မိူဝ်းလႄႈ မိူဝ်းလႄႈ။ ဢၼ်ၼၼ်ႉ မိူဝ်းတႄႇမိူဝ်းမၼ်းဝႃႈ ၸဝ်ႈဢိူၺ်း ၸဝ်ႈ ယႃႇပေႁၵ်ႉၵဝ် ၼႆၼေႃႈ။ ဝႃႈၼႆၵေႃႈ ယႃႇပေႁၵ်ႉၵဝ် ၼႆဝႃႈတီႈမုၼ်ၸဝ်ႈၵေႃႈ မုၼ်ၸဝ်ႈၵေႃႈ ႁဵတ်းႁိုဝ်ၼႆ ၼႆၼေႃႈ ဝူၼ်ႉတႄႉၼႃႇ ပိူၼ်ႈမိူဝ်းၵႂႃႇၼႆႉၼႃႇ သမ်ႉဝႃႈ ယႃႇပေႁၵ်ႉမၼ်း ၼႆဝႃႈၼႆတူၺ်း ၼႆၼေႃႈ။ မုၼ်ၸဝ်ႈပွင်ႇတြႃးတႄႉတႄႉၼေႃႈ ယႃႇပေႁၵ်ႉၵဝ် ၵဝ်ဢမ်ႇႁၵ်ႉမၼ်းလူး ယူႇၶိင်းသမ်ႉႁၵ်ႉၵဝ်ႁိုဝ် ၼႆၼေႃႈ မုၼ်ၸဝ်ႈဝူၼ်ႉၼႃႇ ၵေႃႈၼႆၼေႃႈ။ ၶိင်းၵဝ်ဢမ်ႇႁၵ်ႉမၼ်းယဝ်ႉ ၶိင်းႁၵ်ႉၵဝ်ယဝ်ႉၼႆ ၵေႃႈမႃးဝူၼ်ႉၵေႃႈဝူၼ်ႉၶိုၼ်း မုၼ်ၸဝ်ႈၼွၼ်းဢမ်ႇလပ်းဢႃႈၼႆၼေႃႈ။ ႁဵတ်းၼႃႇ လႆႈမႃးလၢႆဝၼ်း လၢႆဝၼ်း ၵိၼ်ၶဝ်ႈၵိၼ်ၽၵ်းၵေႃႈ ဢမ်ႇဢီႇမႃးတႄႉတႄႉ ဢမ်ႇၶႂ်ႈယွမ်းၵႂႃႇတူၺ်းၼေႃႈ။ ၵဝ်ဢမ်ႇႁၵ်ႉမၼ်း မၼ်းသမ်ႉႁၵ်ႉၵဝ် ၼၼ်ႉၵေႃႈ ဢူႈမႄႈၶဝ်ၽွမ်ႉႁိုဝ် ႁဵတ်းၼႆၵေႃႈ မၼ်းဝူၼ်ႉတီႈၼၼ်ႉၼႃႇ မၼ်းၵေႃႈဝူၼ်ႉၵႂၢင်ႈယူႇတိၵ်းတိၵ်း မၼ်းပဵၼ်ၾႆးမႆႈၼၼ်ႉၼႃႇၼေႃႈ။ မၼ်းလႆႈလၵ်ႉၶိုၵ်ႉၾႆးၵိလေႇသႃႇၼၼ်ႉၼႃႇ ၾႆးၵေႃႈမႆႈ ၵေႃႈဢမ်ႇၸၢင်ႈႁဵတ်းႁိုဝ် သထေးလူင်ၵေႃႈတူၺ်း ၸဝ်ႈသြႃႇၼႆႉ ၼႃႈၶႂ်ႈပိူင်ႈဝႆႉၼႆ ဝႃႈၸိူင်ႉၼႆ။ ထၢမ်ၸဝ်ႈသြႃႇ ပဵၼ်ႁိုဝ်ၶႃႈ သြႃႇတၵႃႇလၢတ်ႈၵၼ် တႄႇတႄႇလႅင်းလႅင်းလႄႈ မီးလွင်ႈၵိတ်ႇၸႂ် ၶွင်ႈၸႂ်ႁၢင်ႈၼႃႈၼႆ။ ၶႂ်ႈမိူၼ်ၸိူင်ႉဢုပၵႃႉၼေႃႈ ၼႆၼေႃႈ ၸင်ႇဝႃႈ ၵေႃႈဝႃႈ လုၵ်ႈသၢဝ်မိူဝ်း မႃးဝႃႈၸိူင်ႉၼႆဢေႃႈ ယႃႇပေႁၵ်ႉၵဝ် ၼႆဝႃႈၼႆၼႆႉ။ ဝႃႈၼၼ်ႁႃႉ ဝႃႈၼႆ မိူဝ်းႁွင်ႉၼူၼ်ႉၼႆႉ မိူဝ်းႁွင်ႉဢီႇၼၢင်းမႃးၼႆႉ မိူဝ်းႁွင်ႉမႃး ယိင်းလႆႈဝႃႈတႄႉႁႃႉၼႆ။ ဢေႃႈ လႆႈဝႃႈ ယိင်းဝႃႈၸိူင်ႉႁိုဝ် ယိင်းဝႃႈ ယႃႇပေႁၵ်ႉၵဝ် ၼႆ ၼႆ။ ပေႃးၼႆ ယိင်းႁၵ်ႉမုၼ်ၸဝ်ႈႁႃႉၼႆ ဢမ်ႇႁၵ်ႉၼႃႇ ဝႃႈၸိူင်ႉၼႆ မၼ်းၵေႃႈဝႃႈၼႃႇ။ မုၼ်ၸဝ်ႈႁၵ်ႉယိင်းႁႃႉ ဢမ်ႇႁၵ်ႉၼႃႇ ယိင်းဢမ်ႇဝႃႈႁဵတ်းၼႆၼႆ။ ယိင်းဝႃႈ ထၢမ်ၸဝ်ႈသြႃႇၼႆႉ မႅဝ်းၽႂ်ဝႃႈမႅဝ်းၵဝ် မႃၽႂ်မႃၵဝ် ၶူဝ်းၽႂ်ၶူဝ်းၵဝ် ၵျွင်းၽႂ်ၵျွင်းၵဝ် ၸီႉၸီႉၽႂ်ၸီႉၸီႉၵဝ် ၸဝ်ႈသြႃႇၵေႃႈဝႃႈ ၵဝ် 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 ႁႂ်ႈတိုၵ်ႉပဵၼ် တိတ်ႉထိယူႇၶႃႈလႄႈ ယိင်းဝႃႈ ၶႂ်ႈသြႃႇၸဝ်ႈလူင်ၵွၵ်းတိတ်ႉထိၼႆ ၸင်ႇဝႃႈ ယႃႇပေႁၵ်ႉၵဝ် ဢၼ်ဝႃႈၼၼ်ႉၼေႃႈ ၼႆဝႃႈၼႆၼေႃႈ။ ၼႆႉ ယေႃးၵီႇႁဝ်းၶဝ်ၵေႃႈ ယႃႇပေဝႃႈၵဝ်ၼၼ်ႉၼႃႇ ၵဝ် ဢၼ်ဝႃႈၼၼ်ႉ မၼ်းတိုၵ်ႉပဵၼ်တိတ်ႉထိယူႇၼႆ တိတ်ႉထိၶွင်ႉၶမ် ဢမ်ႇၸမ်ၼိပ်ႉပၢၼ်ႇ ဝႃႈၼႆ။ ပေႃးတိတ်ႉထိၶွင်ႉၶမ်ၼႆ ၸွင်ႇတေၸမ်ၼိပ်ႉပၢၼ်ႇလႆႈ ၸမ်။ ႁဝ်းလူဝ်ႇပွင်ႇငဝ်ႈမၼ်းၼႃႇ ၸိူင်ႉၸဝ်ႈဝႃႈၼၼ်ႉ မၼ်းပဵၼ်သၽေႃးတြႃး ယုၵ်ႉၼၢမ်ႇၵူၺ်းၼႆ။ မၼ်းဢမ်ႇၸႂ်ႈၶွင်ႁဝ်းတႄႉတႄႉ ထိုင်ဝၼ်းၼိုင်ႈမႃးၵေႃႈ တေလႆႈၸုၼ်ႉပႅတ်ႈမၼ်းယူႇ။ ႁဝ်းဝႃႈ ယႃႇပေႁႂ်ႈမၼ်းထဝ်ႈၼႆၵေႃႈ မၼ်းထဝ်ႈ၊ ယႃႇပေႁႂ်ႈမၼ်းၸဵပ်းၼႆၵေႃႈ မၼ်းၸဵပ်း၊ ယႃႇပေႁႂ်ႈမၼ်းတၢႆၼႆၵေႃႈ မၼ်းတေတၢႆယူႇ။ မၼ်းဢမ်ႇၸႂ်ႈၶွင်ႁဝ်းတႄႉတႄႉၼႆ။ ႁဝ်းတေလႆႈမႃးဢိင်ပိုင်ႈမၼ်းၼႆ ယုၵ်ႉၼၢမ်ႇႁဝ်းၼႆႉ။ ႁဝ်းသမ်ႉဝႃႈ ဢမ်ႇၸႂ်ႈၶွင်ႁဝ်း လီၸင်းၼႃႇၼႆ ၵႂႃႇၶႃႈတၢႆပႅတ်ႈၵေႃႈ ၼႆသမ်ႉမႅၼ်ႈလၢႆးမၼ်းၵေႃႈ ဝႃႈၼႆၼႃႇ။ မႅၼ်ႈလၢႆးမၼ်း မိူၼ်ၸိူင်ႉႁိုဝ် မိူၼ်ၼင်ႇႁဝ်းၶီႇႁိူဝ်းၼႃႇ ႁဝ်းၶီႇႁိူဝ်း ႁိူဝ်းၵေႃႈၼႆႉ ဢမ်ႇလီမႃးၼႆ တေၵႂႃႇၽႅဝ်ၼႂ်းၵၢင်ၼမ်ႉၵေႃႈ တေတမ်းပွင်ပႅတ်ႈၼႆ ၸွင်ႇတေမႅၼ်ႈ။ မႅၼ်ႈ ႁဝ်းလူဝ်ႇဢိင်ပိုင်ႈမၼ်းၼႃႇ လူဝ်ႇၶီႇႁႂ်ႈမၼ်းၽႅဝ်ၽင်ႇပုၼ်ႉ ၸင်ႇလႆႈပႅတ်ႈ တေလႆႈႁဵတ်းၼႆ ဝႃႈၼႆၼေႃႈ။ ၼႆၵေႃႈ ႁဝ်းတိုၵ်ႉဢိင်ပိုင်ႈမၼ်းၼႆ တေလႆႈယၵ်ႉတြႃးၼိူဝ်မၼ်း မၼ်းၸဵပ်းမႃးၼႆၵေႃႈ ႁဝ်းဢမ်ႇၶႂ်ႈလႆႈမၼ်းၵေႃႈ တေလႆႈဢိင်ပိုင်ႈမၼ်းၼႆ ဢဝ်ၸႂ်သမႃႇထိ ဢဝ်ႁႂ်ႈမၼ်းလႆႈတီႈၸဵပ်းၼႆ မၼ်းၵေႃႈ ၸႂ်ႁဝ်းမၼ်း တီႈၼိူဝ်ၸဵပ်းၼႆ ႁႂ်ႈတူၺ်းၵႂႃႇ ႁႂ်ႈမၼ်းမီးၸႂ်သမႃႇထိၼိမ်မႃး သတိၵေႃႈယႂ်ႇမႃး ဝီႇရိယၵေႃႈ ႁႂ်ႈမၼ်းလႆႈမႃး ၶၼ်ႇတီႇၵေႃႈ ႁႂ်ႈမၼ်းပဵၼ်မႃး လွင်ႈပဵၼ်လူႉၼႂ်းမၼ်း ဢၼ်သၢၼ်တိၼ်တိၼ်ၽွၼ်းၽွၼ်း မူၼ်ႈယဝ်ႉယဝ်ႉၵေႃႈ ႁႂ်ႈမၼ်းလႆႈမႃးၼႆ ႁဝ်းလူဝ်ႇလႆႈဢိင်ပိုင်ႈယုၵ်ႉၼၢမ်ႇၼႆၼႆႉ ႁဝ်းလူဝ်ႇလႆႈဢိင်ပိုင်ႈဢၼ်ၼႆႉလႄႈ ၵႂႃႇႁႂ်ႈမၼ်းထိုင်တီႈယွတ်ႈႁွတ်ႈတီႈပၢႆမၼ်းၼႆၵေႃႈ ႁဝ်းၸင်ႇတေၸုၼ်ႉပႅတ်ႈၵႂႃႇ။ ႁဝ်းလူဝ်ႇလႆႈဝႆႉၸႂ်ၸိူင်ႉၼၼ် ၵွပ်ႈပိူဝ်ႈၸိူင်ႉၼႆ ယႃႇပေႁၵ်ႉၵဝ် ဢၼ်ဝႃႈၼၼ်ႉ ပွင်ႇဝႃႈၸိူင်ႉၼႆၼေႃႈ။ ႁဝ်းလူဝ်ႇပွင်ႇၸႂ်ယုၵ်ႉၼၢမ်ႇၼႆၼႆႉ ၸွမ်းၼင်ႇဝႃႈ မိူဝ်ႈၼႆႉ ၸဝ်ႈႁေႃးတြႃး လွင်ႈလိၵ်ႈၽႆးၼႆႉၵေႃႈ မၼ်းပႆႇယဝ်ႉလႆႈၼႆၼေႃႈ။ တႆးၵေႃႈႁေႃးလႆႈ ႁေႃးၶမ်ႈလဵဝ်ၵၼ်ၼႆႉ ၸဝ်ႈမႃးႁေႃးၵေႃႈ မၼ်းယဝ်ႉလၢႆၶမ်ႈယဝ်ႉၼႆႉ ၸၢင်ႈပဵၼ်ႁၢင်ႈၼေႃႈ။ ၶူၺ်ႈဝီႇတီႇဢူဝ်ႇၵေႃႈ မၼ်းတင်းမီးဢၼ်သိုပ်ႇ မၼ်းလူငဝ်းလၢႆးၶႄႇၼၼ်ႉ လႆႈၵႂႃႇတူၺ်းၼႆၸႃႉ။ မၼ်းၼႆႉ ပႆႇယဝ်ႉ မိူဝ်ႈၽုၵ်ႈမႃးတူၺ်းထႅင်ႈၼႆၼႆႉၼေႃႈ။ မၼ်းၼႆႉ ထွမ်ႇတြႃးၵေႃႈ မၼ်းပႆႇယဝ်ႉတိူဝ်ႉၼႆၵေႃႈ မိူဝ်ႈၽုၵ်ႈမႃး ၶိုၼ်းမႃးၵွႆႈထွမ်ႇထႅင်ႈ ၸွမ်းၼင်ႇဝႃႈ မိူဝ်ႈၼႆႉ ၸဝ်ႈမႃးၶႆႈၼႄၽႆး ၵမ်ႇၽႃႇၽႆး ၵိလေႇသႃႇၼႆၵေႃႈ ႁႂ်ႈလႆႈႁူႉပွင်ႇတီႈပွင်ႇမၼ်းႁေ ႁႂ်ႈလႆႈၸဵဝ်းမွတ်ႇလႆႈၽႆးၵိလေႇသႃႇၼၼ်ႉ ၶၼ်ၶၼ်ၽႂ်းၽႂ်း သီႇၽႂ်တၼ်းမၼ်းသေၵမ်းလႄႈၵႃႈၼေႃႈ။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈထပ်းပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ သိမ်ႇထီႇသိမ်ႇသၢင်ႇ ပဵၼ်ၵူၼ်း ဝေႇၼေႇယ သတ်ႉတဝႃႇ ၼႂ်းၸၵ်ႉၵဝလႄႇ ဢၼၼ်ႇတၸၵ်ႉၵဝလႄႇ တင်းသဵင်ႈ ၵႅၼ်ႇတေႃႇ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈတၢၼ်ႇၵုသူဝ်ႇဢၵျူဝ်း ပဵင်းပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈ သြႃႇတၵႃႇ လႆႈတႃႇပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ သဵမ်ၽီသဵမ်သၢင် သဵမ်သတ်းသဵမ်ၵူၼ်း ဝေႇၼေႇယ သတ်ႉတဝႃႇ ၼႂ်းၸၵ်ႉၵဝလႄႇ ဢၼၼ်ႇတၸၵ်ႉၵဝလႄႇ တင်းသဵင်ႈ ၵႅၼ်ႇတေႃႇ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈတၢၼ်ႇၵုသူဝ်ႇဢၵျူဝ်း ပဵင်းပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈ သြႃႇတၵႃႇ လႆႈတႃႇပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ သဵမ်ၽီသဵမ်သၢင် သဵမ်သတ်းသဵမ်ၵူၼ်း ဝေႇၼေႇယ သတ်ႉတဝႃႇ ၼႂ်းၸၵ်ႉၵဝလႄႇ ဢၼၼ်ႇတၸၵ်ႉၵဝလႄႇ တင်းသဵင်ႈ ၵႅၼ်ႇတေႃႇ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈတၢၼ်ႇၵုသူဝ်ႇဢၵျူဝ်း ပဵင်းပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းႁူင်တူၵ်းႁၢႆ ၽီဢမ်ႇလႆႈ ၵူၼ်းဢိမ်ဢမ်ႇလႆႈ သတ်ႉတဝႃႇဢိမ်ဢမ်ႇလႆႈ ယွၼ်းတၢၵ်ႇၽၢင်ဝႆႉ ၼႂ်းမႁူဝ်ၸႂ်ႁဝ်းၶႃႈ တေႃႇတဝ်ႈႁွတ်ႈ တီႈယွတ်ႈၶျၢမ်းသႃႇ ဢမတ ၼိပ်ႉပၢၼ်ႇၼ တီႈၵတ်းယဵၼ် သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢွၼ်ၵၼ်တေႃႇ တုၼ်ႇၶမ်းသူၶူးဝႃႈ ၶုပ်ႉၶွမ်းၼွမ်းတၼ်း ဢဝ်ငွၵ်းသွၵ်ႇႁဝ်း တဝ်ႈတီႈၼိူဝ်ႁူဝ်ၶဝ်ႇသၼ်ၶႃႈ ႁႂ်ႈၵူမ်ႈႁႂ်ႈႁူဝ် ဢေႃးၵႃႇသ။ သဗ္ဗီတိယော ဝိဝဿန္တု သဗ္ဗရောဂော ဝိနဿတု မႃႇတေ ဘဝန္တု မႃႇရသေ ၵီႇတိၵႃႇယုၵော ဘဝ။ ဢၽိဝႃႇတၼသီႇလိသ် ၼိစ္စင် ဝုတ်ႉထႃႇပၸႃႇယိၼော ၸတ်ႉတႃႇရော ထမ္မႃႇ ဝဋ္ဌန္တု ဢႃႇယု ဝဏ္ၼော သုၶင် ဗလင်။ ယႂ်ႇမီးၼမ် ႁဝ်းၶႃႈ သြႃႇတၵႃႇ လႆႈတႃႇပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵဝလႄႇ ဢၼၼ်ႇတၸၵ်ႉၵဝလႄႇ တင်းသဵင်ႈ ၵႅၼ်ႇတေႃႇ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၶၢမ်ႇၵုသူဝ်ႇဢၵျူဝ်း ပဵင်းပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈ သြႃႇတၵႃႇ လႆႈတႃႇပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵဝလႄႇ ဢၼၼ်ႇတၸၵ်ႉၵဝလႄႇ တင်းသဵင်ႈ ၶႅၼ်းတေႃႈ ဢူမ်ဢူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၶၢမ်ႇၵုသူဝ်ႇဢၵျူဝ်း ပိင်ႇပင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းႁူင်တူၵ်းႁၢႆ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၢၵ်ႇပၢင်းဝႆႉ ၼႂ်းမၢၵ်ႇႁူဝ်ၸႂ်ႁဝ်းၶႃႈ တေႃႇတႃႇႁွတ်ႈ တီႈယွတ်ႈၶျၢမ်းသႃႇ ဢမတႃႇၼိပ်ႉပၢၼ်ႇၼ တီႈၵတ်းယဵၼ် သေၵမ်း။